မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ထၢမ်လႆႈသဵင်ၵွၼ်ႇ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ၸွင်ႇယိၼ်းသဵင်ယဝ်ႉၶႃႈ။ တိင်ႇတွင်ႇ တိင်ႇတွင်ႇ တိင်ႇတွင်ႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၵၢင်ၶမ်ႈၶႃႈ။ ၸွင်ႇယိၼ်းသဵင်ယဝ်ႉၶႃႈ။ ဢေႃႈ ယိၼ်းယူႇၶႃႈ။ ဢေႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်တၢင်းႁူႉ ဢဝ်တၢင်းႁူႉ ၵပ်းၵၢႆႇလူၺ်ႈ မိုဝ်းထိုဝ် ၼႃႇ၊ ၵႂၢမ်းတႆးပိူၼ်ႈႁွင်ႉဝႃႈ ၸၢၵ်ႈလၢတ်ႈ၊ ပေႃးၵႂၢမ်းတႆးပိူၼ်ႈႁွင်ႉဝႃႈ ၸၢၵ်ႈလၢတ်ႈ၊ ပေႃးၵႂၢမ်းထႆးပိူၼ်ႈႁွင်ႉဝႃႈ မိုဝ်းထိုဝ်၊ ပေႃးၵႂၢမ်းမၢၼ်ႈႁွင်ႉဝႃႈ ၽူင်း၊ လႅတ်းၵႅင်ႇၽူင်း၊ ဢမ်ႇၼၼ်ၵေႃႈ ၽူင်း ၼႃႇ။ ပေႃးတၢင်းထႆးၵေႃႈ ႁွင်ႉဝႃႈ မိုဝ်းထိုဝ်၊ ပွင်ႇဝႃႈ ၸၢၵ်ႈလၢတ်ႈၸပ်းမိုဝ်း ဝႃႈၼႆ။ ပေႃးၵႂၢမ်းတႆးႁဝ်းတႄႉ ပေႃးပဵၼ်တႆးႁဝ်းၵေႃႈ ၸၢၵ်ႈလၢတ်ႈ၊ ၸၢၵ်ႈလၢတ်ႈ ၼႆႉ ၸၢၵ်ႈလၢတ်ႈ။ ၸၢၵ်ႈလၢတ်ႈၼႆႉ ၶႃႈတေလၢတ်ႈၶမ်ႈၼႆႉ ပေႃႈမႄႈပီႈၼွင်ႉၶဝ် တေလႆႈဢဝ်ၸႂ်ႉပဵၼ်ၽွၼ်းလီ သုင်သုတ်း တႄႉတႄႉဝႃႈဝႃႈ ႁဵတ်းၼႆၶႃႈ။ ၵႃႈပူၼ်ႉၵွၼ်ႇၶိုၼ်းပႃႈလင်မႃး ၵူၼ်းမိူဝ်ႈၵွၼ်ႇၼႆႉ ပိူၼ်ႈဝႃႈ ပတ်ႉၸေးလေးပႃးၼႆႉ တၵ်ႉၵသတ်ႉထႃး ပတ်ႉၸေးလေးပႃး။ ပေႃးပိၼ်ႇၵႂၢမ်းတႆးႁဝ်းၵေႃႈဝႃႈ ၵူၼ်းႁဝ်းၼႆႉ လူဝ်ႇလႆႈမီး ပတ်ႉၸေးသီႇပိူင်ၼႆၶႃႈဝႃႈ။ ၶဝ်ႁွင်ႉဝႃႈ ပတ်ႉၸေးလေးပႃး။ မိူဝ်ႈၵွၼ်ႇၼႆႉ ပိူၼ်ႈႁွင်ႉဝႃႈ ပတ်ႉၸေးသီႇပိူင်ၵူၺ်း။ ၵၢပ်ႈမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ပတ်ႉၸေးႁႃႈပိူင်ယဝ်ႉၶႃႈ။ ပတ်ႉၸေးႁႃႈပိူင် ႁဵတ်းသင်လႄႈ လမ်ႇလွင်ႈၼႃႇၼႆ မိူဝ်ႈၵွၼ်ႇၼႆႉ ပေႃးမီးသီႇမဵဝ်းၵေႃႈ လမ်ႇလွင်ႈဢႃႉ တဵမ်ထူၼ်ႈဢႃႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉသမ်ႉ ပေႃးဝႃႈသီႇမဵဝ်းၼႆႉ ဢမ်ႇတဵမ်ထူၼ်ႈ လူဝ်ႇလႆႈမီးႁႃႈမဵဝ်း။ ႁႃႈမဵဝ်းသမ်ႉ ပေႃႇမႃးထႅင်ႈဢၼ်ၼႆႉၶႃႈယဝ်ႉ။ မိုဝ်းထိုဝ်ၼႆႉၶႃႈ ပဵၼ်ထႅင်ႈမဵဝ်းၼိုင်ႈ ပဵၼ်မဵဝ်းထီႉႁႃႈ။ မိုဝ်းထိုဝ်ၼႆႉ ပဵၼ် ပတ်ႉၸေးထီႉႁႃႈၶႃႈယဝ်ႉ။ ပေႃးဝႃႈႁဝ်းၶႃႈတိုၼ်ႇမႃး ၵူႈၵေႃႉၵူႈၵူၼ်း ဢွၼ်ၵၼ်ယိပ်းၽူင်းႁင်းၽႂ်ႁင်းမၼ်း။ ၶႃႈႁဝ်းၸိုဝ်ႈဝႃႈ လုင်းသြႃႇမိူင်းလီ တေဢဝ်လွၵ်းလၢႆး ဢၼ်ႁဝ်းၶႃႈသွၼ်ၼႂ်းႁူင်းႁဵၼ်းၼၼ်ႉ မိူဝ်ႈၼႆႉ ဢၼ်ၶူးႁဝ်းသွၼ်ၼႂ်းႁူင်းႁဵၼ်း တေဢဝ်မႃးတၢင်ႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် လႆႈႁပ်ႉႁူႉၸွမ်း တေလႆႈဢဝ်ၵႂႃႇၸႂ်ႉတိုဝ်း ပဵၼ်ၽွၼ်းလီသုၼ်ႇတူဝ် ႁႂ်ႈသူၸဝ်ႈလႆႈပဵၼ်ၵူၼ်းမၢၵ်ႈၵူၼ်းမီး တင်ႈတႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပဵၼ်ၵူၼ်းလၵ်းၵူၼ်းလႅတ်း လႅတ်းယဝ်ႉလႅတ်းထႅင်ႈ လၵ်းယဝ်ႉလၵ်းထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ ၵျႃႉယဝ်ႉၵျႃႉထႅင်ႈ တူဝ်းတွၼ်းယဝ်ႉတူဝ်းတွၼ်းထႅင်ႈ ၶိုၼ်ႈယႂ်ႇမႂ်ႇသုင်ႁိူဝ်ႈႁိူင်းထႅင်ႈ ၵူႈၵေႃႉၵူႈၵူၼ်း ၽူႈလႂ်မႃးႁၼ် ၽူႈလႂ်မႃးငိၼ်းတင်းလၢႆ။ မိုဝ်းထိုဝ်ႁဝ်းၶႃႈ ဢၼ်ႁဝ်းၶႃႈဝႃႈ ႁွင်ႉဝႃႈ ၽူင်း ၽူင်း ဢၼ်ဝႃႈၼၼ်ႉၼႃႇ ပေႃးဝႃႈႁဝ်းၶႃႈ ၶႂ်ႈႁႂ်ႈမီးၸိုဝ်ႈသဵင် ပေႃးၼႆ ပေႃးၶႂ်ႈမီးၸိုဝ်ႈသဵင် ႁဝ်းၶႃႈလူဝ်ႇမီးတူဝ်ၼိုင်ႈၶႃႈၼေႃႈ။ တူဝ်ၼိုင်ႈ ၼႂ်းၼမ်ႇပၢတ်ႈၽူင်းႁဝ်းၶႃႈ ၼႂ်းမၢႆၸၢၵ်ႈလၢတ်ႈႁဝ်းၶႃႈၼႃႇ ၼႂ်းဝိူဝ်းထူဝ်းရသပ်းႁဝ်းၶႃႈၼၼ်ႉ ႁဝ်းၶႃႈလူဝ်ႇလႆႈမီးတူဝ်ၼိုင်ႈ ၼိုင်ႈဢၼ် တူဝ်ၼိုင်ႈဢၼ်တေပၼ်ၽွၼ်းလီၵူၼ်းႁဝ်းၼႆႉ 14 ၼႃႇ 14 14 ၼႆႉ ပေႃးဝႃႈတူဝ်ၼိုင်ႈပဵၼ်ထၢတ်ႈၾႆး တူဝ်ၼိုင်ႈပဵၼ်ထၢတ်ႈၾႆး တူဝ်သီႇပဵၼ်ထၢတ်ႈမႆႉ မႆႉတင်းၾႆးၼႆႉ ပေႃးမႃးယူႇၸွမ်းၵၼ်ၵေႃႈ ပၼ်ၽွၼ်းလီၵမ်းလဵဝ်ၶႃႈယဝ်ႉ။ ပေႃးႁဝ်းၶႃႈလူဝ်ႇႁုင်ၶဝ်ႈၼႆ ပိူၼ်ႈဢဝ်ၽိုၼ်းမႃးၸူႉၵၼ် ယဝ်ႉၵေႃႈ ဢဝ်ၾႆးသႂ်ႇ လုၵ်ႉၶိုၼ်ႈမႃးၵေႃႈပဵၼ်ၾႆး ႁဝ်းၶႃႈႁုင်တူမ်ႈၵိၼ်ၶဝ်ႈၵေႃႈလႆႈၵိၼ်။ ပေႃးဝႃႈမၢႆၽူင်းၽႂ် မၢႆၸၢၵ်ႈလၢတ်ႈၽႂ် ပေႃးမီး 14 ပေႃးၼႆ ၵူၼ်းၵေႃႉၼႆႉၼႆႉ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းမေႃၵပ်းသိုပ်ႇ ၼွၵ်ႈမိူင်းၼႂ်းမိူင်း ၼႂ်းမုၵ်ႉၸုမ်းၼွၵ်ႈမုၵ်ႉၸုမ်း ၼႂ်းႁိူၼ်းၼွၵ်ႈႁိူၼ်း ၵေႃႉတေႃႇၵေႃႉၼႆႉ မေႃၵပ်းသိုပ်ႇ မေႃၵပ်းသိုပ်ႇ လွင်ႈၵပ်းသိုပ်ႇ လွင်ႈဢုပ်ႇလွင်ႈလၢတ်ႈ ၵူၼ်းႁဝ်းၶႃႈၼႆႉ ပေႃးမေႃၵပ်းသိုပ်ႇ ပေႃးၼႆၸိုင် ၼႃႈၵၢၼ်တႃငၢၼ်းၼၼ်ႉ ၶိုၼ်ႈယႂ်ႇၵူႈမဵဝ်းၶႃႈယဝ်ႉ။ မၼ်းယူႇတီႈႁဝ်းၶႃႈ မေႃၵပ်းသိုပ်ႇ ပိူၼ်ႈဝႃႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ သူပ်းယဵၼ်ႇငႄႈ ဢၼ်ဝႃႈၼၼ်ႉ မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ ႁႂ်ႈထုၵ်ႇထၢတ်ႈၸႂ်ပိူၼ်ႈ ပိူၼ်ႈႁွင်ႉဝႃႈ သူပ်းယဵၼ်ႇငႄႈ။ တူဝ်ယဵၼ်ႇငႄႈ ဢၼ်ဝႃႈၼၼ်ႉ ပိူၼ်ႈတူၺ်းႁဝ်း ႁႂ်ႈလီလူလီတူၺ်း ယႃႇပေႁႂ်ႈလီဝိူဝ်ႇလီႁၢင်ႈ ယႃႇပေႁႂ်ႈလီၸင်းၼႃႇ။ ဢၼ်ၼၼ်ႉ ပိူၼ်ႈႁွင်ႉတူဝ်ယဵၼ်ႇငႄႈ။ ၸႂ်ယဵၼ်ႇငႄႈ ဢၼ်ဝႃႈၼၼ်ႉ မီးတၢင်းဢၢၼ်းၼႃႇပိူၼ်ႈ မီးတၢင်းဢၢၼ်းၼႃႇပိူၼ်ႈၼႃႇ။ ၵႂၢမ်းတႆးဝႃႈ ဢၢၼ်းၼႃႇပိူၼ်ႈ၊ ၵႂၢမ်းတႆးဝႃႈ ဢၢမ်းၼႃႇ၊ ၵႂၢမ်းမၢၼ်ႈယူႇ ဢၢမ်းၼႃႇၼႆႉၼႃႇ။ ၵႂၢမ်းတႆးဝႃႈႁိုဝ် ဢၢၼ်းၼႃႇ၊ ဢၢၼ်းၼႃႇၼႆႉ ၵႂၢမ်းတႆးႁဝ်း ဝႆႉၵွၼ်ႇၼႃႇ၊ ၵႂၢမ်းတႆးၵေႃႈ လိုမ်းပႅတ်ႈယဝ်ႉ ၶေႃႈၼႆႉတႄႉ။ ဢၢၼ်းၼႃႇ ဢၢၼ်းၼႃႇၵၼ်ၼႃႇ၊ ဢၢၼ်းၼႃႇၵၼ်ၼႆႉ ပႆႇၶုၵ်းၸႂ်လႆႈၼႃႇ။ ပေႃးၽႂ်မေႃၵေႃႈ တႅမ်ႈမႃးပၼ်ဢိတ်းၼႃႇ။ ဢၼ်ဝႃႈ ဢၢၼ်းၼႃႇၵၼ် ဢၼ်ဝႃႈၼၼ်ႉၶႃႈယဝ်ႉ၊ ဢၢၼ်းၼႃႇၵၼ် ၵႂၢမ်းမၢၼ်ႈၶႃႈ ဢၢၼ်းၼႃႇၼႆႉ ဢၢၼ်းၼႃႇ။ ႁဝ်းဝႃႈ လူဝ်ႇမေႃဢၢၼ်းၼႃႇၵၼ်ၵႃႈ၊ လူဝ်ႇမေႃဢၢၼ်းၼႃႇပိူၼ်ႈ၊ ၵူၼ်းယႂ်ႇၵူၼ်းလူင်မဵဝ်းၼိုင်ႈ၊ မုၼ်ၸဝ်ႈမဵဝ်းၼိုင်ႈ၊ ၸဝ်ႈသၢင်ႇမဵဝ်းၼိုင်ႈ၊ ရႁၢၼ်းသင်ႇၶႃႇၸဝ်ႈမဵဝ်းၼိုင်ႈ၊ တီႈထွတ်ႈတီႈမျၢတ်ႈမဵဝ်းၼိုင်ႈ။ ႁဝ်းၶႃႈလူဝ်ႇမေႃဝႆႉဝၢင်းတူဝ်ဝႃႈ တီႈလႂ် မိူဝ်ႈလႂ် ယၢမ်းလႂ်ၼႃႇ။ ပေႃးၵႂၢမ်းပႃႇလိ ပိူၼ်ႈႁွင်ႉဝႃႈ ၵႃႇလတေႇသၼႃႇ၊ ၶၢဝ်းယၢမ်းလႂ် တီႈလႂ်ၼႆ လူဝ်ႇႁူႉတႃႇသေႇ။ ၵူၼ်းႁဝ်းၶႃႈၼႆႉ လူဝ်ႇမီးသတိတႃႇသေႇ။ ၼၼ်ႉပိူၼ်ႈႁွင်ႉဝႃႈ တူဝ်ယဵၼ်ႇငႄႈ။ ၵူၼ်းႁဝ်းၶႃႈၼႆႉ လူဝ်ႇမီးတူဝ်ယဵၼ်ႇငႄႈ တူၺ်းႁႂ်ႈႁူႉတီႈသုင်တီႈတႅမ်ႇ ႁူႉတီႈၵႂႃႇတီႈမႃး ႁူႉတီႈဝႄႈ တီႈၸႂ်ႉတူဝ်ႁဝ်းၶႃႈၼႆႉ ပိူၼ်ႈႁွင်ႉဝႃႈ တူဝ်ယဵၼ်ႇငႄႈ။ ၸႂ်ယဵၼ်ႇငႄႈ ဢၼ်ဝႃႈၼၼ်ႉ လွင်ႈဢၢၼ်းၼႃႇ ၵွင်ႉလႄႈၵွင်ႉ ႁႂ်ႈမေႃဢၢၼ်းၼႃႇၵၼ်ၶႃႈၼေႃႈ၊ ႁႂ်ႈမေႃဢၢၼ်းၼႃႇၵၼ်။ သူပ်းယဵၼ်ႇငႄႈ ဢၼ်ဝႃႈၵေႃႈ လၢတ်ႈၵႂၢမ်း ယႃႇပေႁႂ်ႈတုမ်ႉတိူဝ်ႉပိူၼ်ႈ၊ ပိူၼ်ႈလၢတ်ႈၵေႃႈ ယႃႇပေတုမ်ႉတိူဝ်ႉႁဝ်းၼႃႇ၊ ႁဝ်းလၢတ်ႈၵေႃႈ ယႃႇပေတုမ်ႉတိူဝ်ႉပိူၼ်ႈ။ ႁဝ်းလူဝ်ႇမေႃဢၢၼ်းၼႃႇၵၼ်ၼႃႇ။ ႁဝ်းတေလႆႈယူႇၸွမ်းၵၼ်ၵႂႃႇ ၼႂ်းၵမ်ႇၽႃႇၼႆႉ ၼႂ်းလုမ်ႈၾႃႉလူင်ၼႆႉ။ ႁဝ်းၶႃႈၵိူတ်ႇမႃးပဵၼ်တူဝ်မီးၸႂ် မီးၸႂ်မိူၼ်ၵၼ်ၼႆႉ မၼ်းယူႇၸွမ်းၵၼ်ၼႆႉ ၼမ်ၼႃႇ။ ပေႃးတေဝႃႈ ၸိူဝ်ႉၶိူဝ်းဢၼ်ႁဝ်းၶႃႈမိူၼ်ၵၼ်ၼႆႉ ပေႃးၵိၼ်ၼူမ်းၼႆႉ မိူၼ်ၵၼ်မူတ်းၶႃႈဢႃႈ။ ႁဝ်းၶႃႈၵိၼ်ၼူမ်းႁေယႂ်ႇမႃးၼႆႉၼႃႇ၊ ၸိူဝ်ႉၶိူဝ်းဢၼ်ၵိၼ်ၼူမ်းႁေယႂ်ႇမႃး မိူၼ်ၵၼ်ၶႃႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇမီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ ၵမ်းၼႆႉ ပေႃးႁဝ်းမႃးၸႂ်ႉတူဝ်ၼပ်ႉ ဢၼ်တေၸွႆႈႁဝ်း ႁႂ်ႈမီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ႁဝ်းတေၸႂ်ႉတူဝ်လႂ်လႃႇၼႆ ႁဝ်းလူဝ်ႇၸႂ်ႉ 14။ ၼိုင်ႈ ပွင်ႇဝႃႈပဵၼ်ထၢတ်ႈၾႆး မီးသၢႆလႅင်းမိူၼ်ၼင်ႇတႃဝၼ်းၶႃႈၼႃႇ။ တူဝ်ၼိုင်ႈၼႆႉ ပေႃးမီး ႁဝ်းၶႃႈတေပဵၼ်ၵူၼ်းလၵ်း ၵူၼ်းလႅတ်း ၵူၼ်းမီးပိင်ႇၺႃႇ ၵူၼ်းမီးတၢင်းႁူႉ တူဝ်းတွၼ်းၶိုၼ်ႈမႃး ၼမ်ၶိုၼ်ႈမႃး ႁူႉၶိုၼ်ႈမႃး ၵျႃႉၶိုၼ်ႈမႃး တိၵ်းတိၵ်းၶႃႈ။ လူဝ်ႇလႆႈပဵၼ်တူဝ်ၼိုင်ႈ လူဝ်ႇလႆႈပဵၼ် 14 ၶႃႈ။ လူဝ်ႇလႆႈပဵၼ် 14။ 14 ၼႆႉပဵၼ်ဢၼ်လီႁႄႉပိူၼ်ႈဢႃႈ။ ၼိုင်ႈ ပဵၼ်ထၢတ်ႈၾႆး၊ သီႇ ပဵၼ်ထၢတ်ႈမႆႉ။ ပေႃးၶဝ်သွင်ၵေႃႉမႃးၸပ်းၵၼ် ပေႃးၼႆၸိုင် ၵူၼ်းၵေႃႉၼၼ်ႉ လႆႈဝႃႈပဵၼ်ၵူၼ်းၵျႃႉ လႆႈဝႃႈၵူၼ်းမီးပိင်ႇၺႃႇ တူဝ်းတွၼ်း တၢင်းႁူႉၼမ်ၶိုၼ်ႈတိၵ်းတိၵ်းၶႃႈယဝ်ႉ 14။ ၵမ်းၼႆႉ သိုပ်ႇၵႂႃႇထႅင်ႈသမ်ႉ 15 ၶႃႈ။ 15 ၼႆႉသမ်ႉ မိူၼ်ႁိုဝ်ၼႆ တူဝ်ၼိုင်ႈပဵၼ်ထၢတ်ႈၾႆး တူဝ်ႁႃႈပဵၼ်ထၢတ်ႈလိၼ်။ ပေႃးဝႃႈထၢတ်ႈၾႆးတင်းထၢတ်ႈလိၼ်မႃးၸပ်းၵၼ် ပေႃးၼႆၸိုင် ပေႃးၽႂ်မီးတူဝ်ၼပ်ႉ 15 ပေႃးၼႆ လႆႈဝႃႈပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းမီးတြႃး ပဵၼ်ၵူၼ်းမီးသၽေႃးတြႃး ၼမ်ႉၸႂ်တြႃး တၢင်းႁဵတ်းတၢင်းသၢင်ႈ တၢင်းလၢတ်ႈတၢင်းၸႃ လွင်ႈပူၵ်းပွင် ၵူႈလွင်ႈလွင်ႈၼႆႉ မၼ်းၵႂႃႇၸွမ်းၶွပ်ႇတြႃး ၵႂႃႇၸွမ်းပိူင်တြႃး ၵႂႃႇၸွမ်းဢၼ်မၢၼ်ႇမႅၼ်ႈ ဢမ်ႇတဵၵ်းတဵင်ပိူၼ်ႈ ဢမ်ႇပေႉၵိၼ်ပိူၼ်ႈ ဢမ်ႇၼိၵ်ႈၸၢၵ်ႈပိူၼ်ႈ ဢမ်ႇၸႂ်ႈဝႃႈ ႁဵတ်းၼႃးၼိူဝ်လင်ၵူၼ်း ဢၼ်ဝႃႈၼၼ်ႉ ဢမ်ႇပဵၼ်ဢႃႈၼႃႇ။ မိူၼ်ၸိူင်ႉဝႃႈ ပိူၼ်ႈၶႂ်ႈပဵၼ်ႁိုဝ်ပဵၼ် ပိူၼ်ႈၶႂ်ႈၸဵပ်းၸဵပ်း ပိူၼ်ႈၶႂ်ႈလူႉလူႉ ပေႃးၵဝ်ဢမ်ႇလူႉ ပေႃးယဝ်ႉၼႆ မီးဢႃႈ ၸႂ်ၸိူင်ႉၼၼ်ၼႃႇ။ 15 ၼႆႉ မၼ်းမီးၸႂ်တြႃးၽဵင်ႇပဵင်း ၸႂ်ႁၵ်ႉ ၽႃႇၵၢင်ဝၢင်းၶိုင်ႈ တြႃးၽဵင်ႇပဵင်းၼႃႇ တြႃးၽဵင်ႇပဵင်းၼႆႉ 15။ ပေႃးပိူၼ်ႈႁၼ်ႁဝ်း ၸမ်ပဵၼ်ၸိူင်ႉႁိုဝ်ၼႆ ပေႃးပိူၼ်ႈႁၼ်ႁဝ်းၵေႃႈ လီၼပ်ႉထိုဝ်ဝႆႉၼႆႉ လီယုၵ်ႉယွင်ႈဝႆႉၼႆႉ 15။ ၵမ်းၼႆႉသမ်ႉပဵၼ် 16 ၼႃႇ 16။ ပေႃးၵႂႃႇထႅင်ႈဢၼ်သမ်ႉပဵၼ် 16။ ပေႃးမႃးတူၺ်းၵၼ်ၼႆသမ်ႉ ၼိုင်ႈၼႆႉပဵၼ်ထၢတ်ႈၾႆး၊ ႁူၵ်းၼႆႉသမ်ႉပဵၼ်ထၢတ်ႈၼမ်ႉ။ ၵမ်းၼႆႉသမ်ႉ တင်းၾႆးတင်းၼမ်ႉမႃးယူႇၸွမ်းၵၼ်ၼႃႇ။ ၵႂၢမ်းတႆးႁဝ်းပိူၼ်ႈၵႆႉလႄႇဝႃႈ ပေႃးယူႇၸွမ်းၵၼ်ၵေႃႈ ႁႂ်ႈမေႃယိူၼ်ႉတေႃႇၵၼ်ၼႃႇ။ ၵေႃႉၼိုင်ႈပဵၼ်ၾႆး ၵေႃႉၼိုင်ႈပဵၼ်ၼမ်ႉ ၼႆဝႃႈၼႃႇ။ ၵေႃႉၼိုင်ႈပဵၼ်ၾႆး ၵေႃႉၼိုင်ႈပဵၼ်ၼမ်ႉ ၼႆႁႃႉ။ ပေႃးဝႃႈၸိူင်ႉၼၼ်ၵေႃႈ 14 ၵေႃႈလီ၊ 15 ၵေႃႈလီ၊ 16 ၵေႃႈလီ။ 16 ၼႆႉ ဢထိပ်ႉပႄႇမၼ်းပွင်ႇဝႃႈႁိုဝ်ၼႆ 16 ၼႆႉပွင်ႇဝႃႈ ပေႃးၽႂ်ၸႂ်ႉ 16 ၼႆႉ ပဵၼ်တီႇမူဝ်ႇၶရေႇသီႇ ၼႆၶႃႈဝႃႈ။ ပဵၼ်ႁင်ၵႃႈ တီႇမူဝ်ႇၶရေႇသီႇၼႆႉ ၸႂ်ၽႃႇၵၢင်ဝၢင်းၶိုင်ႈ ၼႆၶႃႈဝႃႈ။ 16 ၼႆႉၶႃႈၼႃႇ ထွမ်ႇပိူၼ်ႈလၢတ်ႈၵူႈမဵဝ်း၊ ၵေႃႉလႂ်လၢတ်ႈၵေႃႈထွမ်ႇ၊ ၵေႃႉလႂ်ဢုပ်ႇၵေႃႈထွမ်ႇ၊ ၵေႃႉလႂ်ႁဵတ်းသင်ၵေႃႈ မီးၺၢၼ်ႇပိင်ႇၺႃႇ ထတ်းသၢင် ထတ်းသၢင်ႁေယဝ်ႉလႄႈ လိူၵ်ႈဢဝ် ဢၼ်လႂ်ပဵၼ်ၽွၼ်းလီ ဢၼ်လႂ်ဢမ်ႇပဵၼ်ၽွၼ်းလီၼႆႉ မၼ်းၸဝ်ႈပဵၼ်သဵၼ်ႈတၢင်းသၢႆၵၢင် မၸ်ႉၸျိမပတိပတႃႇ ဢၼ်ၵႂႃႇၸွမ်းသဵၼ်ႈတၢင်းပၢၼ်ၵၢင်ၶႃႈ။ 16 ၼႆႉ ၶႅင်ၵေႃႈဢမ်ႇၶႅင်တႄႉတႄႉ ဢူၼ်ႈၵေႃႈဢမ်ႇဢူၼ်ႈတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၸႂ်ႉ 16 ၶႃႈ ပဵၼ်ႁိုဝ်ၶႃႈၼႆ ပဵၼ်သဵၼ်ႈတၢင်းပၢၼ်ၵၢင်။ ၵွပ်ႈပိူဝ်ႈဝႃႈ တူဝ်ၼိုင်ႈပဵၼ်ထၢတ်ႈၾႆး တူဝ်ႁူၵ်းပဵၼ်ထၢတ်ႈၼမ်ႉ ၼႆၶႃႈၼေႃႈ။ ၼႆႉၵေႃႈလီတႄႉတႄႉၶႃႈ။ 14 ၵေႃႈလီ၊ 15 ၵေႃႈလီ၊ 16 ၵေႃႈလီ။ ၵမ်းၼႆႉသမ်ႉၵႂႃႇထႅင်ႈၶႃႈ။ ဢီႈသင်ထႅင်ႈၶႃႈ ဢၼ်လီလိူဝ်ပိူၼ်ႈ 19 ၶႃႈ 19။ ပေႃးဝႃႈ 19 ၼႆႉ ပေႃးမီးသမ်ႉမိူၼ်ႁိုဝ်ၼႆ မိူၼ်တႃဝၼ်းထွင်ႇလုမ်ႈၾႃႉ၊ မိူၼ်တႃဝၼ်းထွင်ႇလုမ်ႈၾႃႉ။ ၵဝ်ႈၼႆႉ ယႂ်ႇလိူဝ်ပိူၼ်ႈ လႄႈၵေႃႈမီးႁႅင်းလိူဝ်ပိူၼ်ႈ ဝႆးလိူဝ်ပိူၼ်ႈ တူဝ်ၵဝ်ႈၼႆႉ။ သမ်ႉမႃးၺႃးသႂ်ႇတႃဝၼ်း ပေႃးၼႆၸိုင် တႃဝၼ်းၵေႃႈၵျႃႉ ၵဝ်ႈၵေႃႈၵျႃႉ ၵျႃႉတေႃႇၵျႃႉ မႃးၸပ်းၵၼ် ပေႃးၼႆၸိုင် လႆႈဝႃႈပဵၼ် ၽႂ်လႂ်ၸႂ်ႉတူဝ် 19 ပေႃးၼႆ ယုၵ်ႉၼိဝ်ႉပၼ်သွင်ၼိဝ်ႉၵမ်းလဵဝ်ၶႃႈ။ ဢၼ်ၼႆႉၵေႃႈၵျႃႉ ဢၼ်ၼႆႉၵေႃႈၵျႃႉ ၵျႃႉတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ် 19 ၼႆႉ လူဝ်ႇလႆႈၸႂ်ႉတႄႉတႄႉၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် ၽူႈထွမ်ႇငိၼ်းတင်းလၢႆ ဢၼ်လုင်းသြႃႇဢွၵ်ႇမႃးလၢတ်ႈၼႆႉ သူၸဝ်ႈယုမ်ႇလုင်းသြႃႇသေလႄႈ ၸႂ်ႉတူၺ်းလႃႈ။ ၶၢဝ်းတၢင်း 3 လိူၼ် ၶၢဝ်းတၢင်း 6 လိူၼ် ၶၢဝ်းတၢင်း 3 ပီ ၶၢဝ်းတၢင်း 6 ပီ သူၸဝ်ႈတေၶုၵ်းၸႂ်လႆႈလုင်းသြႃႇတႃႇသေႇဢႃႈ။ ၵွပ်ႈပိူဝ်ႈဝႃႈ လုင်းသြႃႇလၢတ်ႈႁႂ်ႈသူၸဝ်ႈမီးၽွၼ်းလီ။ ပေႃးသူၸဝ်ႈယုမ်ႇလုင်းသြႃႇႁေလႄႈ ၵႂႃႇသိုဝ်ႉၸႂ်ႉၸွမ်း ပေႃးၼႆၸိုင် ၽဝသူၸဝ်ႈ ၶိုၼ်ႈယႂ်ႇၵမ်းလဵဝ်။ ၵႂၢမ်းမႃးၼႆႉ ပိူၼ်ႈဝႃႈ ၵျူဝ်ႇၼႆႉ မေးလႆႈ ၼႆဝႃႈ၊ ၵျူဝ်ႇၼႆႉ မေးလႆႈ၊ ၵၢမ်ႇၼႆႉ မေးဢမ်ႇလႆႈ ၼႆဝႃႈ ၼႂ်းၵႂၢမ်းမၢၼ်ႈၼႃႇ။ ၵႂၢမ်းတႆးႁဝ်းၵေႃႈ ဝႃႈဢမ်ႇၸႂ်ႈ၊ ၵႂၢမ်းတႆးႁဝ်းၵေႃႈ ၵႂႃႇမေးၵျူဝ်ႇၼႃႇ၊ ၵႂႃႇမေးၵျူဝ်ႇၼႃႇ၊ ၵျူဝ်ႇၼႆႉ မေးလႆႈၶႃႈ။ ၵူၺ်းၵႃႈ ၵၢမ်ႇၼႆႉ မၼ်းမေးဢမ်ႇလႆႈ။ ၵၢမ်ႇ မၼ်းပဵၼ်တၢင်းႁဵတ်း၊ ပဵၼ်ဝူတ်ႈဝၼ်းလင်၊ ပဵၼ်ဝူတ်ႈၸၢတ်ႈၼႆႉ၊ ပဵၼ်ၵၢၼ်တီႈႁဝ်းႁဵတ်း၊ ပဵၼ်ၵၢၼ်တီႈႁဝ်းဝႃႈ၊ ပဵၼ်ၵၢၼ်တီႈႁဝ်းဢုပ်ႇႁဝ်းလၢတ်ႈ၊ ပဵၼ်ၵၢၼ်တီႈႁဝ်းဝူၼ်ႉ။ ဢၼ်ၼၼ်ႉ မၼ်းပဵၼ်ၵၢမ်ႇ။ ၵၢမ်ႇ ၶိုဝ်းၵၢၼ်တီႈႁဵတ်း ဢၼ်ၼၼ်ႉ ၵႄႈဢမ်ႇလႆႈ။ ၵူၺ်းၵႃႈ ၵျူဝ်ႇ ဢၼ်ဝႃႈၼၼ်ႉ ၵႄႈလႆႈ ၼႆၶႃႈဝႃႈ။ ၵႂၢမ်းတႆးႁဝ်းၵေႃႈဝႃႈ ၵႂႃႇမေးၵျူဝ်ႇၼႃႇ။ ပေႃးဝႃႈၸိူင်ႉၼၼ် ၵႂၢမ်းမၢၼ်ႈၵေႃႈဝႃႈ ၵျူဝ်ႇၼႆႉမေးလႆႈ ၵၢမ်ႇၼႆႉမေးဢမ်ႇလႆႈၼႃႇ။ ၵႂၢမ်းထႆးၵေႃႈဝႃႈၸိူင်ႉၼၼ်ၼႃႇ။ แก้ดวงได้ แก้กรรมไม่ได้ မိူၼ်ၵၼ်ၶႃႈ မိူၼ်ၵၼ်။ ၵႂၢမ်းမၢၼ်ႈၵေႃႈမိူၼ်ၵၼ် ၵႂၢမ်းထႆးၵေႃႈမိူၼ်ၵၼ် ၵႂၢမ်းတႆးၵေႃႈမိူၼ်ၵၼ်။ ၵၢမ်ႇၵႄႈဢမ်ႇလႆႈ ၵျူဝ်ႇၵႄႈလႆႈ။ ပေႃးႁဝ်းၶႃႈလၢတ်ႈၸိူင်ႉၼႆၵေႃႈ သူၸဝ်ႈၵေႃႈ ၸႂ်ႉၺၢၼ်ႇသတိႁေ ၼင်ႈသတိတူၺ်းလႄႈ။ ဢေႃႈ လုင်းသြႃႇဝႃႈ ၵျူဝ်ႇၼႆႉမေးလႆႈ။ ပေႃးၸိူင်ႉၼၼ် မိူဝ်ႈၵျူဝ်ႇႁဝ်းယၢမ်ႈ ႁဝ်းတေႁဵတ်းႁႂ်ႈၵျူဝ်ႇႁဝ်းလီ မၼ်းယူႇတီႈတူဝ်ႁဝ်းႁဵတ်းႁဝ်းၶႃႈၵေႃႉလဵဝ်ၶႃႈ။ ႁဝ်းၶႃႈၶႂ်ႈၵျူဝ်ႇလီ ႁဝ်းၶႃႈႁဵတ်းႁႂ်ႈၵျူဝ်ႇလီ။ ပေႃးႁဝ်းၶႃႈၶႂ်ႈၵျူဝ်ႇလီ ႁဝ်းလူဝ်ႇႁဵတ်းႁႂ်ႈတူဝ်ႁဝ်းပဵၼ်ၵူၼ်းၵျူဝ်ႇလီ၊ ႁဝ်းလူဝ်ႇႁဵတ်းဢဝ်ၵေႃႉလဵဝ်ၵူၺ်းႁိုဝ်ၼႃႇ၊ ႁဝ်းလူဝ်ႇႁဵတ်းဢဝ်ၵေႃႉလဵဝ်ၵူၺ်းႁိုဝ်။ ၵေႃႈ လၢႆးဢၼ်တီႈမေႃႁဵတ်းၵေႃႈ ႁႂ်ႈမၼ်းၸူးသလႃႇတႆႈတဵၼ်းဢဝ်ၼၼ်ႉၼႃႇၼေႃႈ။ ၵမ်းၼႆႉ ၶႃႈတေလၢတ်ႈၼႄလၢႆးထႅင်ႈဝႃႈ ႁဵတ်းႁိုဝ်လႃႇ ၽူင်းၼႆႉ ပေႃးမႃးၸွႆႈၵူၼ်းႁဝ်း ပဵၼ်ပဵတ်ႉၸေးႁႃႈပိူင်ၶိုၼ်ႈမႃးလႃႇၼႆ။ ပဵတ်ႉၸေးလေးပႃး ဢမ်ႇၸႂ်ႈ ပဵၼ်ပဵတ်ႉၸေးငႃးပႃး။ ဢဝ်ၽူင်းသေလႄႈ ၸွႆႈႁႂ်ႈၽဝၵူၼ်းႁဝ်း လႅၵ်ႈလၢႆႈၶိုၼ်ႈႁႃသဵၼ်ႈတၢင်းၶိုၼ်ႈယႂ်ႇမႂ်ႇသုင်လႆႈ ပေႃးၽႂ်မေႃႁဵတ်းၸိုင်။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၽူင်းဢၼ်ဝႃႈၼၼ်ႉ လမ်ႇလွင်ႈတႄႉတႄႉ တႃႇမႃးၸႂ်ႉ ၵၢၼ်ငၢၼ်းၵူႈသမ်ႇသႅၼ်းပိူင် ၶိုင်ႈၼိုင်ႈၶွင်ၵူၼ်းႁဝ်းၼႆႉ လႆႈပိုင်ႈဢိင်ၽူင်းၼႆၶႃႈယဝ်ႉ။ သူၸဝ်ႈၵူႈၵေႃႉ ႁႂ်ႈမီးၽူင်းလီလီ ၼိုင်ႈလုၵ်ႈ တႃႇၸႂ်ႉပူၵ်းပွင်ၽဝၸၢတ်ႈပၢၼ်ၽႂ်မၼ်း ႁႃတၢင်းၶိုၼ်ႈယႂ်ႇၶႃႈတႃႉ။ ယႃႇပေၼွၼ်းဝၼ်း ယႃႇပေၼွၼ်းလပ်းယူႇ တိုၼ်ႇလႆႈယဝ်ႉၶႃႈ။ လုၵ်ႉမႃးလၢင်ႉၼႃႈ မိုၼ်းတႃတူၺ်းလုမ်ႈၾႃႉၶႃႈလႄႈ။ မိူဝ်ႈလဵဝ်ၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင် ထိုင်လိူၼ်ထိုင်လၢဝ်ၶႃႈဢေႃႈ။ သင်ဝႃႈ ပေႃႈမႄႈပီႈၼွင်ႉႁဝ်းၶဝ် တိုဝ်ႉသေလႄႈ ၼွၼ်းမူၵ်းႁူဝ်ယူႇတႄႉ မိူဝ်ႈလႂ်လႃႇ တေႁၼ်သၢႆလႅင်း ထွင်ႇပၼ် ၽဝႁဝ်းၶႃႈလႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈလူဝ်ႇလုၵ်ႉႁဵတ်းၶႃႈယဝ်ႉ၊ တိုၼ်ႇလႆႈၶႃႈယဝ်ႉ၊ တိုၼ်ႇ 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 တိုၼ်ႇၵၼ်လႆႈၶႃႈယဝ်ႉ။ တိုၼ်ႇၵူႈၵေႃႉၵူႈၵူၼ်းၶႃႈ၊ တိုၼ်ႇၶိုၼ်ႈမႃး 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 မႃးလၢင်ႉၼႃႈ။ ပေႃးလၢင်ႉၼႃႈၵေႃႈ တူၺ်းဝၢၼ်ႈတူၺ်းမိူင်းၶႃႈလႄႈ၊ ပိူၼ်ႈႁႃတၢင်းၶိုၼ်ႈယႂ်ႇၵူႈဝၼ်းၶႃႈ မိူဝ်ႈလဵဝ်ၼႆႉ။ ဝၼ်းၵေႃႈ ပိူၼ်ႈႁႃတၢင်းၶိုၼ်ႈယႂ်ႇၵူႈဝၼ်း၊ လိူၼ်ၵေႃႈ ႁႃတၢင်းၶိုၼ်ႈယႂ်ႇၵူႈလိူၼ်၊ ပီၵေႃႈ ႁႃတၢင်းၶိုၼ်ႈယႂ်ႇၵူႈပီ။ ပိူၼ်ႈလႅၵ်ႈလၢႆႈဝႆးၼႃႇ ၵမ်ႇၽႃႇမိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ် ပဵၼ်သထေးဝႆးၼႆၶႃႈ။ ၵၢပ်ႈပၢၼ်ပဵၼ်သထေးဝႆး။ မိူဝ်ႈပူၼ်ႉမႃး 4 လိူၼ်ၼႆႉ မီးသထေးၵေႃႉၼိုင်ႈ တီႈဝၢၼ်ႈၼႆႉ ၼႃႇ ၶႃႈၵေႃႈလၢတ်ႈလၢႆးၵၢၼ်ၶႃႈ သွင်သၢမ်ပွၵ်ႈဢႃႉ။ ၶၢဝ်းတၢင်း 4 လိူၼ်ၼႆႉ မၼ်းၶၢႆဢီႈယႃမၼ်းၼႆႉ လႆႈတႃႇ 300 လၢၼ်ႉၶႃႈ ငိုၼ်းထႆးၼႆႉ။ ၶၢဝ်းတၢင်း 4 လိူၼ်ၵူၺ်း ၶၢဝ်းတၢင်း 4 လိူၼ် မၼ်းၶၢႆလႆႈငိုၼ်း 300 လၢၼ်ႉ။ ပိူၼ်ႈဢဝ်ဢွၵ်ႇလၢႆးၵၢၼ် ပိူၼ်ႈဢဝ်ဢွၵ်ႇ လိၵ်ႈသတၢင်းၸႃႇ ပိူၼ်ႈဢဝ်ဢွၵ်ႇၼႂ်းဝီႇတီႇဢူဝ်ႇ ပိူဝ်ႈသင်ဢႃႉ တေႃႈလဵဝ်ၼႆႉ သူၸဝ်ႈတူၺ်းဢဝ်ၶႃႈလႄႈ။ ၼၼ်ႉၼႃႇ ႁဵတ်းဢီႈယႃတႃႇၼႃႇၵူၺ်း။ ၼႃႈၼႆႉ ပေႃးတႃႁၢင်ႈလီ ဢၼ်ဝႃႈၼၼ်ႉ ၼမ်ႉသႂ်သႂ်ၼၼ်ႉ။ ၸင်ႇဝႃႈ ၵၢၼ်သင်ၵေႃႈယဝ်ႉ ပေႃးဢွင်ႇမႃးၼႆၸိုင် လႆႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈပဵၼ်သထေးငၢႆႈ။ ႁဝ်းၶႃႈ ဢၼ်ပဵၼ်ၽူႈထွမ်ႇငိၼ်းႁေလႄႈ တင်းပႃးတင်းၶႃႈႁဝ်းၶဝ် ဢၼ်တိုၵ်ႉၶႂ်ႈၶိုၼ်ႈယႂ်ႇမႂ်ႇသုင် တေႃႈလဵဝ်ၼႆႉ ႁဝ်းၶႃႈလူဝ်ႇဢဝ် ဢၼ်ပိူၼ်ႈတိုၼ်ႇႁႅဝ်းလႄႈ ပိူၼ်ႈႁဵတ်းသၢင်ႈဢွင်ႇမၢၼ်ၼေႃႈ ပိူၼ်ႈဢွင်ႇဢႃႉ ပိူၼ်ႈၶိုၼ်ႈယႂ်ႇ ႁဝ်းၶႃႈလူဝ်ႇတူၺ်းၶႃႈ။ ၼင်ႇႁိုဝ်ႁဝ်းၶႃႈတေပူၼ်ႉၸၢတ်ႈပၢၼ်ဢၼ်တုၵ်ႉၶဝႆးဝႆး ၸၢတ်ႈပၢၼ်ဢၼ်ယၢပ်ႇဢၼ်ႁိူဝ်ႉၼၼ်ႉ ႁိူဝ်ႉၼမ်ၼႃႇ ယၢပ်ႇၼမ်ၼႃႇ လုင်းသြႃႇဢိူၺ်း ႁိူဝ်ႉတင်းဝၼ်းတင်းဝၼ်းဢႃႉ။ ၶိင်ႇၵိၼ်ၶဝ်ႈပေႃးဢမ်ႇမီးဢႃႉ ၶိင်ႇလိုဝ်ႈႁိူဝ်ႉပေႃးဢမ်ႇမီးဢႃႉ ႁိူဝ်ႉၼႃႇ ႁဵတ်းၵၢၼ်လႆႈၼႆ ၵႆႉလႆႈယိၼ်းၵႃႈ။ ႁဝ်းၶႃႈလူဝ်ႇႁႃဢၼ်ႁဵတ်းၵၢၼ်ၵႄႇၵႄႇသေလႄႈ လႆႈငိုၼ်းၼမ်ၼမ်ၶႃႈ ၼႂ်းၵၢၼ်ၼႃႈၼႆႉ။ ႁဵတ်းၵၢၼ်ငၢႆႈငၢႆႈ ႁႂ်ႈလႆႈငိုၼ်းၼမ်ၼမ်၊ ႁဵတ်းၵၢၼ်ၵႄႇၵႄႇ ႁႂ်ႈလႆႈငိုၼ်းၼမ်ၼမ်၊ လွၵ်းလၢႆးမၼ်းၼမ်ၼႃႇ။ ပေႃးၽႂ်ဢမ်ႇႁူႉ ထၢမ်မႃးလုင်းသြႃႇၼႃႇ၊ လုင်းသြႃႇၶဝ်တေလၢတ်ႈၼႄလႆႈ ၶႃႈႁဝ်းတေလၢတ်ႈၼႄလႆႈၼႃႇ။ လၢႆးမၼ်းၼမ်ၼႃႇ လၢႆးမၼ်းၼမ် ၼမ်ထူၼ်ႈဢႃႉၼႃႇ။ ပေႃးဢမ်ႇႁႃၵေႃႈဢမ်ႇႁၼ်ၼႃႇ၊ ပေႃးဢမ်ႇႁူႉၵေႃႈဢမ်ႇဢဝ်မႃးၸႂ်ႉတိုဝ်းၼၼ်ႉၵူၺ်း။ ၵေႃႉႁူႉပဵၼ်တူၼ်ႈဢီႈယႃ၊ ၵေႃႉဢမ်ႇႁူႉပဵၼ်တူၼ်ႈယိူဝ်ႈယႃႈၼႃႇ။ တိတူ ၽေႃႇၸႃႇ မတိတူ ၵျေႃႇတွႃႇၼႃႇ မၢၼ်ႈဝႃႈၸိူင်ႉၼၼ်။ ပေႃးၵေႃႉယဵပ်ႇ ၵေႃႉတေႁူႉတႄႉ တူၼ်ႈယႃၼႆႉ ဢဝ်မိူဝ်းပဵၼ်ယႃလႆႈၼႆႉ ပဵၼ်ယႃတႄႉ။ ၵေႃႉဢမ်ႇႁူႉလႆႈယဵပ်ႇၵႂႃႇၼၼ်ႉၼႃႇ တူၼ်ႈမႆႉၼၼ်ႉၼႃႇ။ ဢီႈသင်ၵေႃႈယဝ်ႉ ပိင်ႇၺႃႇၼႆႉ လူဝ်ႇႁႃ လူဝ်ႇႁဵၼ်းႁူႉၼႃႇ။ တိုၼ်ႇၶိုၼ်ႈမႃး ဢွၼ်ၵၼ်တိုၼ်ႇၶိုၼ်ႈမႃး မိုၼ်းႁူမိုၼ်းတႃတူၺ်းၶႃႈလႃႈ။ ၵမ်းၼႆႉ ၶေႃႈထီႉၼိုင်ႈ ပဵတ်ႉၸေးႁႃႈပႃး လူဝ်ႇလႆႈမီးၽူင်းလီလီ မီးၽူင်းၶႅမ်ႉၶႅမ်ႉၼႃႇ မေႃၸႂ်ႉတိုဝ်း ႁႂ်ႈၵိူတ်ႇၽွၼ်းလီ ႁႂ်ႈမီးၽွၼ်းလီၶိုၼ်ႈမႃး ပဵၼ်ပၢႆးမၢၵ်ႈမီးၶိုၼ်ႈမႃးၼႃႇ။ တူၺ်းဢၼ်မီးၽွၼ်းလီမၼ်း ပေႃးဢမ်ႇမီးၽွၼ်းလီၵေႃႈ ယႃႇပေတူၺ်းၼႃႇ ယႃႇပေဢဝ်သႂ်ႇၸႂ် မဵဝ်းဢၼ်တီႈဢမ်ႇမီးၽွၼ်းလီ လူဝ်ႇလိူၵ်ႈတူၺ်း ဢၼ်မီးၽွၼ်းလီ ဢၼ်တေပၼ်ပၢႆးမၢၵ်ႈမီးႁဝ်းၶႃႈၼၼ်ႉဢေႃႈ။ ၶေႃႈထီႉသွင် ယႃႇပေဢဝ်ႁၢင်ႈ ၵူၼ်းဢၼ်ၶီၶီငဝ်ငဝ် ၵူၼ်းဢၼ်ၼင်ႈငဝ် ၵူၼ်းဢၼ်ငဝ်ၸုၼ်းၸုၼ်း ပဵၼ်ႁၢင်ႈႁူတ်းႁူႇ သဝ်ႈမွင် ပဵၼ်ႁၢင်ႈဢၼ်လီၸဵပ်း လီၶေႃးၶူမ် လီၵူဝ်လီၵၢၵ်ႇ ၸိူဝ်းၼႆႉ ယႃႇပေဢဝ်မႃးသႂ်ႇဝႆႉၼႂ်းၽူင်းလႃးလႃး။ ပေႃးႁဝ်းဢဝ်မႃးသႂ်ႇဝႆႉၼႂ်းၽူင်းၼႆ မၼ်းတေပဵၼ်ထၢတ်ႈလုတ်ႇမဵဝ်းၼၼ်ႉ ၶဝ်ႈမႃးတီႈၼႆႈၶႃႈဢေႃႈ။ မၼ်းတေပဵၼ်ထၢတ်ႈမဵဝ်းၼၼ်ႉ လုတ်ႇၶဝ်ႈမႃးတီႈၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁၢင်ႈဢၼ်တေဢဝ်မႃးသႂ်ႇၼႂ်းၽူင်းၼႆႉ လူဝ်ႇလႆႈပဵၼ်ႁၢင်ႈဢၼ်လီလီၼႃႇ။ ၼိုင်ႈ ပေႃႈမႄႈပီႈၼွင်ႉၶဝ် တၢင်ႇၸိုဝ်ႈ ၼႆႉၵေႃႈ လူဝ်ႇတၢင်ႇၸိုဝ်ႈဝႃႈ ၸၢႆးၶမ်း ငိုၼ်းလၢၼ်ႉ၊ ၸၢႆးငိုၼ်း ငိုၼ်းလၢၼ်ႉ၊ ၸၢႆးထုၼ်း ငိုၼ်းလၢၼ်ႉ၊ ၸၢႆးသႅင် ငိုၼ်းလၢၼ်ႉ ႁႂ်ႈၼႆ။ ပေႃးႁဝ်းဝႃႈဝႆႉၸိူင်ႉၼႆ ငိုၼ်းလၢၼ်ႉ ဢၼ်ဝႃႈၼၼ်ႉ ပေႃးႁဝ်းတၢင်ႇဝႆႉၼႆ ပွင်ႇဝႃႈ ႁဝ်းဢဝ်ထၢတ်ႈၶဝ်ႈမႃးၸူးတၢင်း ထႅင်ႈဝၼ်းၼိုင်ႈ တၢင်းၼႃႈၸဝ်ႉၸဝ်ႉ ငိုၼ်းလၢၼ်ႉၼၼ်ႉ တေၶဝ်ႈမႃးယူႇၼႂ်းမိုဝ်းႁဝ်းၶႃႈ လႆႈယိပ်းၵမ်းလဵဝ်။ ပေႃးႁဝ်းၶႃႈဢမ်ႇႁတ်းလၢတ်ႈ ပေႃးၼႆ ႁဝ်းၶႃႈဢမ်ႇတေလႆႈယိပ်းမၼ်းဢႃႈ ငိုၼ်းလၢၼ်ႉၼႆႉ။ ႁဝ်းၶႃႈလူဝ်ႇႁတ်းလၢတ်ႈမၼ်းၼေႃႈ ငိုၼ်းလၢၼ်ႉ ၶႃႈၸိုဝ်ႈၸၢႆးၶမ်း ငိုၼ်းလၢၼ်ႉ ၼႆၵႃႈ၊ ၸၢႆးထုၼ်း ငိုၼ်းလၢၼ်ႉ၊ ၸၢႆးဢွင်ႇ ငိုၼ်းလၢၼ်ႉ ဝႃႈတီႈ 10 လၢၼ်ႉၵေႃႈလႆႈ 100 လၢၼ်ႉၵေႃႈလႆႈ ဝႃႈဝႆႉၵွၼ်ႇၼႃႇ။ ပေႃးႁဝ်းႁွင်ႉမၼ်းဝႆႉ မၼ်းၸင်ႇၵွႆႈမႃးၸူးႁဝ်း။ ပေႃးႁဝ်းဢမ်ႇႁတ်းႁွင်ႉ ႁဝ်းၵေႃႈၵူဝ်မၼ်းၼႃႇ မၼ်းၵေႃႈတေဢမ်ႇမႃးထိုင်ႁဝ်းလႆႈ ၵွပ်ႈပိူဝ်ႈႁဝ်းဢမ်ႇႁတ်းလၢတ်ႈၸိုဝ်ႈမၼ်းၼႃႇ ၼႃႇ။ ဢၼ်လႂ်လႄႈ တီႈႁဝ်းလၢတ်ႈၸိုဝ်ႈမၼ်းၼႃႇ ပေႃးႁဝ်းလၢတ်ႈၸိုဝ်ႈမၼ်းၼႆႉ ႁဝ်းတေလႆႈမၼ်းမႃးၼႃႇ။ မၼ်းပဵၼ်ထၢတ်ႈၶႃႈဢေႃႈ မၼ်းပဵၼ်ထၢတ်ႈၼႃႇ။ ပေႃးထၢတ်ႈဢၼ်ဝႃႈၼၼ်ႉ ႁဝ်းၵႂႃႇၸမ်ထၢတ်ႈဢၼ်လႂ် ဢၼ်ၼၼ်ႉတေမႃးၸူးႁဝ်းဢႃႈၼႃႇ။ မိူၼ်ၼင်ႇၵူၼ်းၸၢႆးၼႆႉ မိူၼ်ၵူၼ်းၸၢႆးႁဝ်းၼႆႉ ႁဝ်းၵႂႃႇႁၼ်သၢဝ်လဝ်ႈလဝ်ႈၵေႃႉၼိုင်ႈ ပေႃးႁဝ်းယူႇတီႈၵႆၵႆ ႁႂ်ႈလၵ်ႉၶျွင်းတူၺ်းၼႆႉ ႁဝ်းတိုၼ်းလႆႈလၢတ်ႈတွင်းၼႃႇ ႁဝ်းတိုၼ်းလႆႈလၢတ်ႈတွင်း ပေႃးႁဝ်းယူႇၵႆၵႆ ၶျွင်းတူၺ်းၵႆ။ ပေႃးဝႃႈႁဝ်းႁၼ်သၢဝ်လဝ်ႈလဝ်ႈၼႆႉ ပေႃးႁဝ်းၶႂ်ႈဢုပ်ႇမၼ်းၼႆႉ ႁဝ်းၵႂႃႇၸူးမၼ်းၼႃႇ ၵႂႃႇၸမ်ၸမ်မၼ်း ၵႂႃႇလၢတ်ႈတေႃႇမၼ်းၼႃႇ မၼ်းၵေႃႈမၼ်းမီးႁူဝ်ၸႂ်မိူၼ်ႁဝ်းၼႃႇ။ မၢင်ပွၵ်ႈၼႆႉ ႁဝ်းပဵၼ်ၵူၼ်းၵၢမ်ႇလီ ႁဝ်းယင်းလႆႈဢုပ်ႇမၼ်း မၼ်းၵေႃႈဢုပ်ႇႁဝ်းၼႃႇ။ မၢင်ပွၵ်ႈမၼ်းၵေႃႈတေႁၵ်ႉႁဝ်းလႆႈၵေႃႈမီးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈႁဝ်းမီးတၢင်းႁတ်း မိူဝ်ႈႁဝ်းမီးတၢင်းၶတ်းၸႂ် မိူဝ်ႈႁဝ်းမီးတၢင်းႁတ်းႁၢၼ် ႁတ်းႁွင်ႉၼႆ ငိုၼ်းၵေႃႈတေမႃးၸူးႁဝ်း၊ ႁတ်းလၢတ်ႈၼႆ ငိုၼ်းၵေႃႈတေမႃးၼႂ်းမိုဝ်းႁဝ်း။ ႁဝ်းလူဝ်ႇႁတ်းဝႃႈ ႁဝ်းလူဝ်ႇႁတ်းဢႃႈ ၸၢႆးၶမ်းငိုၼ်းလၢၼ်ႉ ၸၢႆးထုၼ်းငိုၼ်းလၢၼ်ႉ ၸၢႆးသႅင်ငိုၼ်းလၢၼ်ႉ ဝႃႈ တၢင်ႇၸိုဝ်ႈႁႂ်ႈပႃးငိုၼ်းလၢၼ်ႉ 10 လၢၼ်ႉၵေႃႈလႆႈ 100 လၢၼ်ႉၵေႃႈလႆႈ 100 လၢၼ်ႉၵေႃႈလႆႈ 1000 လၢၼ်ႉၵေႃႈလႆႈ ဝႃႈဝႆႉၵွၼ်ႇ။ ၵႃႈတီႈၽူင်းႁဝ်းၼႆႉၵေႃႈ တီႈၼႃႈၽူင်းႁဝ်းၼႆႉ ႁၢင်ႈဢၼ်ႁဝ်းလႆႈသႂ်ႇဝႆႉၼၼ်ႉ ႁဝ်းတေလႆႈသႂ်ႇပဵၼ်ႁၢင်ႈငိုၼ်းဝႆႉ။ ပေႃးၸိူင်ႉၼၼ် ငိုၼ်းတေၶဝ်ႈမႃးၸူးႁဝ်း။ ပေႃးႁဝ်းတိုၼ်ႇမႃးၼႆ ပေႃးႁဝ်းယိပ်းၽူင်းႁဝ်းၼႆ ၼႃႈၽူင်းႁဝ်းၼႆႉ ပဵၼ်ငိုၼ်းဝႆႉၵမ်းလဵဝ်ၼႃႇ။ တူၺ်းၽူင်းလုင်းသြႃႇလႄႈ ပိုတ်ႇၼႄၵွၼ်ႇ။ ၼႆၶႃႈ ပိုတ်ႇမႃးၵေႃႈ ပဵၼ်ငိုၼ်းၵမ်းလဵဝ်ၶႃႈ။ ႁဝ်းလူဝ်ႇႁင် မိူၼ်လုင်းသြႃႇဝႃႈ မႄႈယိင်းတင်းၵူၼ်းၸၢႆးၵဝ်းၵၼ်ၼၼ်ႉၼႃႇ။ မႄႈယိင်းၶႂ်ႈလႆႈၵူၼ်းၸၢႆး ပေႃးယူႇၵႆၵႆၶျွင်းတူၺ်းၵေႃႈ ဢမ်ႇၸၢင်ႈလႆႈၵၼ်။ ၵူၼ်းၸၢႆးၶႂ်ႈလႆႈမႄႈယိင်း ယူႇၵႆၵႆၶျွင်းတူၺ်းၵေႃႈ ဢမ်ႇၸၢင်ႈလႆႈၵၼ်။ လူဝ်ႇၶဝ်ႈလၢတ်ႈတေႃႇၵၼ်ၶႃႈ။ ပေႃးလၢတ်ႈတေႃႇၵၼ်ၼႆ ပေႃးၵၢမ်ႇသုၼ်ႇမုၼ်မၢၼ် ပၢၼ်ဢွၼ်မီးတီႈၵၼ် ဢမ်ႇၼၼ် တၢင်းႁၵ်ႉၵုသူဝ်ႇၵၢမ်ႇ ပႃးမႃးတီႈၵၼ် ဢမ်ႇၼၼ်ၵေႃႈ တၢင်းလၢတ်ႈၶဝ်ႈၵၼ် တၢင်းဢုပ်ႇၶဝ်ႈၵၼ် ဢုပ်ႇၵၼ်လႆႈ ႁဵတ်းၵေႃႉၵၼ်လႆႈ ႁၵ်ႉၵၼ်လႆႈၶႃႈ။ ငိုၼ်းၵေႃႈၼင်ႇၼၼ်ၼႃႇ ႁဝ်းလူဝ်ႇႁတ်းလၢတ်ႈဢေႃႈ။ ပေႃးႁဝ်းႁတ်းလၢတ်ႈဝႃႈ ၶႃႈမီးငိုၼ်း 100 လၢၼ်ႉၼႃႇ ဝႃႈဝႆႉၵွၼ်ႇၼႃႇ။ မိူဝ်ႈၼႆႉပႆႇမီးၵေႃႈ မိူဝ်ႈၽုၵ်ႈတေမီးၼႃႇ။ ၶႃႈမီးငိုၼ်း 1000 လၢၼ်ႉ ဝႃႈဝႆႉၵွၼ်ႇၼႃႇ။ မိူဝ်ႈၼႆႉပႆႇမီး မိူဝ်ႈၽုၵ်ႈတေမီး။ ႁဝ်းလူဝ်ႇႁတ်းဝႃႈၸိူင်ႉၼႆဢႃႈ။ ဢၼ်ၼႆႉပဵၼ်ၵႂၢမ်းသွၼ်ႁဝ်းၶႃႈ ၼႂ်းႁူင်းႁဵၼ်းၼႃႇ တီႈၶႃႈမႃးလၢတ်ႈၼႆႉၼႃႇ။ သွၼ်ၵၼ်ႁႃႉၼႆႉ သွၼ်ၵၼ်ပဵၼ်တၢင်းၵၢၼ်။ လူဝ်ႇၽိုၵ်းလၢတ်ႈ ထၢတ်ႈဢၼ်ႁဝ်းၵႆႉလၢတ်ႈၼၼ်ႉ ထၢတ်ႈၸိူင်ႉၼၼ် တေၸၼ်ဢဝ်ပဵၼ်မႃးဢၼ်တႄႉဢိူဝ်ႈၶႃႈ။ ပေႃးႁဝ်းဢမ်ႇႁတ်းလၢတ်ႈ ဢမ်ႇပဵၼ်မႃးၶႃႈ။ လူဝ်ႇႁဝ်းႁတ်းလၢတ်ႈၶႃႈ။ ႁဝ်းၶႂ်ႈလႆႈၼိပ်ႉပၢၼ်ႇၼႆ ယွၼ်းသူးတီႈၵေႃႈ တေၵႂႃႇၼိပ်ႉပၢၼ်ႇတႄႉ။ ႁဝ်းၶႂ်ႈပဵၼ်သထေးၼႆ သူပ်းႁဝ်းၵေႃႈလၢတ်ႈဝႃႈ ၶႂ်ႈပဵၼ်သထေး၊ တၢင်းႁဵတ်းႁဝ်းၵေႃႈ ႁဵတ်းတၢင်းဢၼ်သထေးၶဝ်ႁဵတ်းၼၼ်ႉ ႁဝ်းၵေႃႈတေပဵၼ်မႃးဝၼ်းၸဝ်ႉၸဝ်ႉ။ ႁဝ်းၶႂ်ႈပဵၼ်သင်ၼႆၵေႃႈ ႁဝ်းႁဵတ်းလွင်ႈၼၼ်ႉၼႃႇ၊ ဝူၼ်ႉလွင်ႈၼၼ်ႉ ႁဵတ်းလွင်ႈၼၼ်ႉ မၼ်းတေပဵၼ်မႃးၶႃႈဢေႃႈ။ ၵမ်းၼႆႉၶႃႈ သိုပ်ႇၵႂႃႇၶေႃႈထီႉသၢမ်ၶႃႈ။ ၵူၺ်းၵႃႈ ၵူၼ်းၵေႃႉလႂ်လႄႈ မႆႈၸႂ်လွင်ႈငိုၼ်း ၶႂ်ႈလႆႈငိုၼ်းၼႃႇၼႆၸိုင်ၼႃႇ၊ ပေႃးဝႃႈမႆႈၸႂ်လွင်ႈငိုၼ်း ၶႂ်ႈလႆႈငိုၼ်းၼႃႇ ၵပ်ႉၵိၼ်းလွင်ႈငိုၼ်း ယၢပ်ႇၽိုတ်ႇလွင်ႈငိုၼ်း ပေႃးၼႆၸိုင် တီႈၼႃႈၽူင်းၸဝ်ႈၵဝ်ႇၼႆႉ ႁႂ်ႈဢဝ်ႁၢင်ႈပႃပႅတ်ႇတူဝ်သႂ်ႇဝႆႉၶႃႈၼႃႇ။ ႁႂ်ႈၵႂႃႇထၢႆႇ ပေႃႉဢဝ်ႁၢင်ႈပႃၼႆႉ ပႅတ်ႇတူဝ် မႃးၸုၸုၵၼ်ႁေၵေႃႈ သႂ်ႇဝႆႉတီႈၽူင်းႁဝ်းၼႆႉၼႃႇ၊ သႂ်ႇဝႆႉတီႈ ပေႃးပိုတ်ႇမႃးၵေႃႈ ႁၼ်ပႃပႅတ်ႇတူဝ်ၵမ်းလဵဝ်။ ဢၼ်ၼၼ်ႉၸိုင် ငိုၼ်းဢမ်ႇယၢပ်ႇၽိုတ်ႇသင်ဢႃႈၼႃႇ။ ၵမ်းၼႆႉသမ်ႉ ပေႃးဝႃႈ ႁဝ်းၶႃႈပဵၼ်ၵူၼ်းႁဵတ်းၵၢၼ်ဢေႃႈ လုင်းသြႃႇ၊ ၶႂ်ႈမီးၵၢၼ်ငၢၼ်းလီဢေႃႈ၊ ၶႂ်ႈႁႂ်ႈငၢၼ်းမီးတႃႇသေႇ၊ ၶႂ်ႈႁႂ်ႈၵၢၼ်မီးတႃႇသေႇဢေႃႈ လုင်းသြႃႇ၊ ၶႂ်ႈမီးၵၢၼ်ငၢၼ်းလီလီတႃႇသေႇဢေႃႈ၊ ငၢၼ်းၼႆႉ ၶႃႈတူၵ်းငၢၼ်းဢေႃႈ တေႃႈလဵဝ်ၼႆႉ ၶႃႈလူဝ်ႇမီးငၢၼ်းမီးၵၢၼ်ဢေႃႈၼႆ ဢဝ်မိုဝ်းထိုဝ်ႁဝ်းၼႆႉ ၵႂႃႇထၢႆႇဢဝ်ႁၢင်ႈမႃႉပႅတ်ႇတူဝ်၊ မႃႉပႅတ်ႇတူဝ်ၼၼ်ႉ ထၢႆႇမႃး ထၢႆႇမႃး ႁေၵေႃႈ မႃးဝႆႉတီႈၼႃႈမိုဝ်းထိုဝ်ႁဝ်းၼႆႉ။ ပေႃးပိုတ်ႇမိုဝ်းထိုဝ်မႃးႁေၼႆ ပေႃးပိုတ်ႇၽူင်း ပေႃးတီႉလၢႆႉ ႁႂ်ႈပဵၼ်ႁၢင်ႈမႃႉၵမ်းလဵဝ် ပႅတ်ႇတူဝ်ၶႃႈၼႃႇ။ ၼႆႉၸိုင် ၵၢၼ်ငၢၼ်းလီၶႃႈ။ မႃႉၼႆႉပၼ်ၵၢၼ်ငၢၼ်းလီ၊ ပႃၼႆႉပၼ်ငိုၼ်းၼႃႇ၊ ပႃၼႆႉပၼ်မီးငိုၼ်းတႃႇသေႇ၊ မႃႉၼႆႉပၼ်ႁႂ်ႈမီးၵၢၼ်ငၢၼ်းတႃႇသေႇ ၼႆၶႃႈၼေႃႈ။ ၵမ်းၼႆႉသမ်ႉ သိုပ်ႇမႃးထႅင်ႈ သင်ဝႃႈ ၶႃႈၼႆႉတႄႉ ၶႃႈလူဝ်ႇမီးၸိုဝ်ႈသဵင်ၵူၺ်းဢေႃႈ လုင်းသြႃႇ ပေႃးထၢမ်ၸိူင်ႉၼႆၸိုင် ၶႃႈၶႂ်ႈမီးၸိုဝ်ႈသဵင်လင်ဢေႃႈ ၶႃႈၶႂ်ႈမီးၸိုဝ်ႈသဵင်လီဢေႃႈ ပေႃးထၢမ်ၸိူင်ႉၼႆၸိုင် ႁႂ်ႈဢဝ်မိုဝ်းထိုဝ်ႁဝ်းၼႆႉ ထၢႆႇတႃဝၼ်းၼႃႇ ထၢႆႇတႃဝၼ်း။ ပေႃးထၢႆႇလႆႈတႃဝၼ်း တႃဝၼ်းဢၼ်မီးၸွမ်းၸေႈ ပဵၼ်ၵႃႇတူၼ်းၸိူင်ႉၵၼ်လႄႈ ဢဝ်ထၢႆႇမႃးသေၵေႃႈ မႃးဝႆႉတီႈၼႃႈၸေႃးၽူင်းႁဝ်းၼႆႉၼႃႇ၊ ဢဝ်ဝႆႉတီႈၼႃႈၸေႃးၽူင်းႁဝ်းၼႆႉ ဝႆႉတီႈၼႃႈမိုဝ်းထိုဝ်ႁဝ်းၼႆႉ ဢဝ်တႃဝၼ်းသႂ်ႇဝႆႉ။ ပေႃးႁဝ်းပိုတ်ႇမႃးႁႂ်ႈၼႆၵေႃႈ ပေႃးႁဝ်းဢဝ်မိုဝ်းတီႉႁႂ်ႈၼႆၵေႃႈ တႃဝၼ်းၶိုၼ်ႈမႃးၵမ်းလဵဝ်။ ဢၼ်ၼၼ်ႉၸိုင် ၵူၼ်းၵေႃႉၼၼ်ႉမီးၸိုဝ်ႈသဵင်ၶႃႈ၊ ပဵၼ်ၵူၼ်းမီးၸိုဝ်ႈသဵင်။ ႁဵတ်းတူၺ်းၶႃႈလႄႈ 3 လိူၼ် 6 လိူၼ် 3 ပီ 6 ပီ လႆႈႁၼ်ဢၵျူဝ်းၵမ်းလဵဝ်။ ဢၼ်တီႈလုင်းသြႃႇလၢတ်ႈၼႆႉ ၵွပ်ႈပိူဝ်ႈဝႃႈ ပိူၼ်ႈႁဵတ်းႁေလႄႈ ပိူၼ်ႈႁၼ်ဢၵျူဝ်းယဝ်ႉ ပိူၼ်ႈၸင်ႇၵွႆႈဢဝ်မႃးသွၼ်ၵၼ်ၶႃႈ။ ၵူၼ်းၼႂ်းၵမ်ႇၽႃႇၼႆႉ ပိူၼ်ႈသွၼ်ၵၼ် မိူင်းလႄႈမိူင်း သွၼ်ၵၼ်တေႃႇၵၼ်မႃးၸိူင်ႉၼႆ ၼႂ်းၵမ်ႇၽႃႇ မႃးထိုင်မိူင်းထႆးၼႆႉၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ လႆႈၶဝ်ႈႁဵၼ်းၶဝ်ႈသွၼ်ၵေႃႈ လွင်ႈတႃႇတေႁဵတ်းႁႂ်ႈၵူၼ်းႁဝ်းၶႃႈၼႆႉ ၶိုတ်းၵၢပ်ႈၸွမ်းၵၢပ်ႈပၢၼ် ထႅၵ်ႉၼူဝ်ႇလူဝ်ႇၵျီႇ ၵၢပ်ႈပၢၼ်ၵူၼ်းဢၼ်ၶိုၼ်ႈယႂ်ႇၸွမ်းၾႆးၾႃႉၼႆႉၶႃႈၼေႃႈ။ ၶိူင်ႈသင်ၵေႃႈယဝ်ႉ ပိူၼ်ႈတေၸႂ်ႉၾႆးၾႃႉလႄႈ ၼႂ်းၵႃႈၼႃႈ ၵူၼ်းငၢၼ်းၼႆႉ မၼ်းတေတူၵ်းငၢၼ်း တူၵ်းငၢၼ်း တူၵ်းငၢၼ်း၊ ၵူၼ်းႁဵတ်းၵၢၼ်ၼႆႉ တေၵႄႇၵႂႃႇ ၵႄႇၵႂႃႇ၊ ပိူၼ်ႈတေဢဝ်တူဝ်တႅၼ်းမႃးသႂ်ႇ တူဝ်တႅၼ်းမႃးသႂ်ႇ၊ ၸၢၵ်ႈၼႆႉ တေမႃးတႅၼ်းၵူၼ်း၊ ၸၢၵ်ႈၼႆႉ တေမႃးတႅၼ်းၵူၼ်း၊ ဢမ်ႇဝႃႈႁဵတ်းၼႃး ဢမ်ႇဝႃႈႁဵတ်းၵၢၼ်ၼႆႉ ပိူၼ်ႈတေဢဝ်ၸၢၵ်ႈမႃးတႅၼ်းၼႃႇ။ ပဵၼ်ၸိူင်ႉၼၼ်ၶႃႈ။ လူဝ်ႇလႆႈလုၵ်ႉတိုၼ်ႇၶိုၼ်ႈမႃး ၶိုတ်းၵၢပ်ႈၶိုတ်းပၢၼ်။ ၵမ်းၼႆႉသမ်ႉ သင်ဝႃႈ ၶႃႈၼႆႉ ၶႃႈလူဝ်ႇၵူၼ်းၸွႆႈထႅမ်ၼမ်ၼမ်ဢေႃႈ ၼႃႇ၊ ၶႃႈလူဝ်ႇၵူၼ်းၸွႆႈထႅမ်ၼမ်ၼမ်။ မိူဝ်ႈၵႆႈ ပေႃးၶႂ်ႈမီးၸိုဝ်ႈသဵင်ၼႆႉ ပဵၼ်တႃဝၼ်းၼႃႇ ယဝ်ႉၵေႃႈ ၵမ်းၼႆႉ ၶႂ်ႈႁႂ်ႈမီးၵူၼ်းၸွႆႈထႅမ်၊ ၶႃႈႁဵတ်းၵၢၼ်သင်ၵေႃႈယဝ်ႉ ႁႂ်ႈမီးၵူၼ်းၸွႆႈဢေႃႈ။ ၶႃႈၵႂႃႇပဵၼ်သႃၶႃ ၶႃႈမီးသႃၶႃၼမ်ၼမ်၊ သႃၶႃၶႃႈၼႆႉ ႁႂ်ႈမိူၼ်ၼင်ႇယႂ်းၵုင်ႇၵၢဝ်ၼၼ်ႉဢေႃႈ၊ ႁႂ်ႈထူင်ႇဢဝ်ၸိူင်ႉၼႆဢေႃႈၼႆ။ ၵႂႃႇတၢင်းလႂ် ႁႂ်ႈပဵၼ်ၵူၼ်းယူႇတႂ်ႈသႃၶႃၶႃႈၼမ်ၼမ်ဢေႃႈ၊ သႃၶႃၶႃႈၼႆႉ ႁႂ်ႈၵိင်ႇၽႄၼႆႉၶႃႈ ၵႂၢမ်းတႆး ၵိင်ႇၽႄ ၵိင်ႇၽႄဢႃႈ လုၵ်ႈၼွင်ႉၶႃႈ ၵိင်ႇၽႄၶႃႈ တပႄးၶႃႈ ၵူၼ်းၶႃႈၼႆႉ ႁႂ်ႈမီးၵႂႃႇၵူႈဝၢၼ်ႈၵူႈမိူင်းၶႃႈ ႁႂ်ႈမီးၵူႈဝၢၼ်ႈၵူႈၼႃးၶႃႈ။ ပေႃးဝႃႈလူဝ်ႇၸိူင်ႉၼၼ်ၸမ်ႉၼႃႇ ဢၼ်ၼႆႉၸမ်ႉ လူဝ်ႇထၢႆႇႁၢင်ႈလွႆၼႃႇ ပေႃႉထပ်းပုင်ႇလွႆႁေ မႃးသႂ်ႇဝႆႉတီႈၼႃႈၽူင်းၼႆႉ ပေႃးႁဝ်းဢဝ်မိုဝ်းႁဝ်းတီႉလႆႈႁေၼႆ ႁႂ်ႈႁၼ်လွႆၵမ်းလဵဝ်။ လွႆႁၢင်ႈလီႁၢင်ႈလီၼႃႇ။ လွႆၼႆႉမီးထိပ်ႉပေႇၼႃႇ။ ပေႃးဝႃႈ လွႆၼႆႉပဵၼ် ၼႂ်းလွႆၼႆႉ မီးၵူႈမဵဝ်းဢႃႈ၊ ၵႃႈပဵၼ်ထၢတ်ႈ တႃႇယၢၼ်ႇၸႃႇတ ၼႂ်းလိၼ် ၼိူဝ်ၼမ်ႉတႂ်ႈလိၼ် ပဵၼ်ၶမ်း ပဵၼ်ငိုၼ်း ပဵၼ်ၸိုၼ်း ပဵၼ်ႁႄႈၼႆႉ မီးၼႂ်းလွႆၼၼ်ႉ။ လွႆၼၼ်ႉသမ်ႉ မီးတူၼ်ႈမႆႉ၊ မႆႉၵေႃႈမီးၵႃႈၶၼ်။ ပေႃးႁဝ်းတူၺ်းၵႂႃႇလွႆၼၼ်ႉ တူၼ်ႈမႆႉပႆၶဵဝ်ၸဵဝ်းငဵဝ်းဝႆႉၼႃႇ၊ လွႆၼၼ်ႉမီးၵႃႈၶၼ်သုတ်းဢႃႈ။ ၼၼ်ႉၼႃႇ ပေႃးၶႂ်ႈမီးၵူၼ်းၸွႆႈထႅမ်ၼႆ ထၢႆႇဢဝ်ႁၢင်ႈလွႆမႃးသႂ်ႇဝႆႉတီႈၼႃႈၽူင်းၼႃႇ၊ ၵူၼ်းၸွႆႈထႅမ် ၵႂႃႇတၢင်းလႂ်ၵေႃႈ မီးၵူၼ်းၸွႆႈထႅမ်ၶႃႈ။ လွႆႁႂ်ႈမီးၵႂၢမ်းမၢႆၼႃႇ၊ ဢမ်ႇၸႂ်ႈလွႆဢုၼ်ႇၼႃႇ၊ ဢမ်ႇၸႂ်ႈလွႆဢုၼ်ႇ၊ လွႆမၢၵ်ႇႁိၼ်ၵေႃႈဢမ်ႇၸႂ်ႈ၊ ပဵၼ်လွႆမီးတူၼ်ႈမႆႉၶဵဝ်ၸဵဝ်းငဵဝ်းၼၼ်ႉၼႃႇ ၼႃႇ။ ၼႆႉ လွႆၸိူင်ႉၼႆၸိုင် ပဵၼ် ပေႃးႁဝ်းမႃးသႂ်ႇတီႈၽူင်းႁဝ်း တီႈၼႃႈၽူင်းႁဝ်းၼၼ်ႉၼႃႇ၊ သႂ်ႇတီႈမိုဝ်းထိုဝ်ႁဝ်းၼႆႉ ပေႃးႁဝ်းမိုဝ်းတီႉႁႂ်ႈၼႆၵေႃႈ လွႆပေႃႇၶိုၼ်ႈမႃး ပေႃးၼႆ ၼႆႉ မီးၵူၼ်းၸွႆႈထႅမ်ၵမ်းလဵဝ်ၶႃႈ။ ႁဵတ်းတူၺ်းၶႃႈၼႃႇ။ ၼႆႉပဵၼ်ပိူၼ်ႈႁဵတ်းမႃးႁႂ်ႈလႆႈ ပိူၼ်ႈဢွင်ႇမႃးယဝ်ႉ၊ ပိူၼ်ႈႁဵတ်းမႃးၼႂ်းၵမ်ႇၽႃႇယဝ်ႉ၊ ပိူၼ်ႈၸင်ႇၵွႆႈမႃးထိုင်မိူင်းႁဝ်းၶႃႈၼေႃႈ။ လွႆမီးၵူၼ်းၸွႆႈထႅမ် ယဝ်ႉၵမ်းၼႆႉသမ်ႉ ပေႃးဝႃႈၶႂ်ႈမီးတၢင်းႁၵ်ႉလီဢေႃႈ ၶႂ်ႈယူႇၵႃႈလႂ်ၵေႃႈ ႁႂ်ႈပိူၼ်ႈႁၵ်ႉၶႃႈဢေႃႈ ၼႆၼႃႇ။ ယူႇတီႈလႂ်ႁႂ်ႈပိူၼ်ႈႁၵ်ႉ၊ ၵႂႃႇတၢင်းလႂ်ႁႂ်ႈမီးၵေႃႉႁၵ်ႉ၊ ယူႇတီႈလႂ် ၼင်ႈတီႈလႂ်ႁႂ်ႈမီးၵေႃႉႁၵ်ႉ ပေႃးၼႆၸိုင် ဢၼ်ၼႆႉသမ်ႉ တီႈၽူင်းႁဝ်းၼႆႉ ပေႃးႁဝ်းဢဝ်မိုဝ်းႁဝ်းတီႉႁႂ်ႈၼႆ ႁႂ်ႈဢွၵ်ႇမႃး လုၵ်ႈဢွၼ်ႇသွင်ၵေႃႉၼႃႇ၊ ၵူၼ်းယိင်းၵေႃႉ ၵူၼ်းၸၢႆးၵေႃႉ ႁၢင်ႈလီ ႁၢင်ႈလီ၊ လုၵ်ႈဢွၼ်ႇၶႅမ်ႉၶႅမ်ႉ ပဵၼ်လုၵ်ႈဢွၼ်ႇၵေႃႇၵေႃႈလႆႈ လုၵ်ႈဢွၼ်ႇတႄႉၵေႃႈလႆႈ ၵူၼ်းတႄႉတႄႉၵေႃႈလႆႈ၊ ဢမ်ႇၼၼ်ၵေႃႈ ပိူၼ်ႈတႅမ်ႈဝႆႉႁၢင်ႈၸိူင်ႉၼၼ်ၵေႃႈလႆႈ၊ ႁဝ်းၵႂႃႇပေႃႉထတ်းပုင်ႁေ မႃးသႂ်ႇဝႆႉတီႈၽူင်းႁဝ်း၊ ပေႃးႁဝ်းဢဝ်မိုဝ်းႁဝ်းတီႉႁႂ်ႈၼႆ ႁႂ်ႈဢွၵ်ႇမႃးလုၵ်ႈဢွၼ်ႇသွင်ၵေႃႉ ပေႃးၼႆၸိုင် ပေႃးဝႃႈလုၵ်ႈဢွၼ်ႇၼႆႉၼႃႇ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉၶႃႈ။ ၽႂ်ဢမ်ႇၸင်းၶႃႈ လုၵ်ႈဢွၼ်ႇၼႆႉ ဢမ်ႇမီးၽႂ်ၸင်း။ ပေႃးဝႃႈလုၵ်ႈဢွၼ်ႇၼႆႉ တိုၵ်ႉၵိူတ်ႇမႃး ဢသၢၵ်ႈ 6 ၶူပ်ႇ 7 ၶူပ်ႇ 8 ၶူပ်ႇၼႆႉ မႅၼ်ႈၽွင်းလီႁၵ်ႉၼႃႇ၊ ပေႃးၽႂ်ႁၼ်ၵေႃႈ လီႁၵ်ႉၼႃႇ။ လုၵ်ႈဢွၼ်ႇၼႆႉ သမ်ႉပဵၼ်သူႇတေႃႇၵွင်းၶႃႈ၊ ဢမ်ႇပႆႇမီးတၢင်းၽိတ်းသင်ၶႃႈ။ ယုင်းၶူပ်းၵေႃႈ ဢမ်ႇမေႃဢဝ်တၢႆ၊ မူတ်ႉၶူပ်းၵေႃႈ ဢမ်ႇမေႃဢဝ်တၢႆ၊ ဢီႈသင်ႁဵတ်းၶဝ်ၵေႃႈ ၶဝ်ဢမ်ႇမေႃဢဝ်တၢႆၶႃႈ၊ ၶဝ်လူဝ်ႇႁွင်ႉႁႆႈၵူၺ်း။ ပေႃးၺႃးမူတ်ႉၶူပ်းၵေႃႈ ႁွင်ႉႁႆႈႁႂ်ႈၼၼ်ႉၼႃႇ။ လုၵ်ႈဢွၼ်ႇဢသၢၵ်ႈတိုၵ်ႉလီႁၵ်ႉၼႃႇ၊ လုၵ်ႈဢွၼ်ႇတိုၵ်ႉလီႁၵ်ႉ 8 ၶူပ်ႇ 9 ၶူပ်ႇၼႆႉ မၼ်းတေ 6 ၶူပ်ႇ တေႃႇထိုင် 8 ၶူပ်ႇၸိူဝ်းၼႆႉ မၼ်းပႆႇမေႃဢဝ်တၢႆသင်ၶႃႈၼၼ်ႉၼႃႇ၊ တိုၵ်ႉလီႁၵ်ႉ။ ထၢႆႇဢဝ်ႁပ်ႉႁၢင်ႈၵူၼ်းၸၢႆးၵေႃႉ ၵူၼ်းယိင်းၵေႃႉ ဝႆႉတီႈၼႃႈၽူင်း ပေႃးၼႆၸိုင် သူၸဝ်ႈၼင်ႈၵႃႈလႂ် သူၸဝ်ႈယူႇတီႈလႂ် သူၸဝ်ႈၵႂႃႇတၢင်းလႂ် ထူဝ်း သူၸဝ်ႈ သူၸဝ်ႈသိုပ်ႇၽူင်းႁႃၽႂ်ၵေႃႈယဝ်ႉ ပိူၼ်ႈႁၵ်ႉၼႃႇ ပိူၼ်ႈႁၵ်ႉထူၼ်ႈၼႃႇ ၼႃႇ ပိူၼ်ႈႁၵ်ႉထူၼ်ႈၼႃႇ။ ၵမ်းၼႆႉသမ်ႉ တင်ႈပဵၼ်ၼႃႈၾဵတ်ႉၼႃႇ ၾဵတ်ႉပုၵ်ႉၼႆႉၼႃႇ ဢၼ်ၼႆႉၵေႃႈ မီးဢထိပ်ႉပႄႇမၼ်း တေႃႇထိုင်ၸၢတ်ႈပၢၼ်သူၸဝ်ႈၵူႈၵေႃႉၶႃႈ။ မီးထိုင်ၽဝၵူၼ်းႁဝ်းၵူႈၵေႃႉၶႃႈ။ ဢဝ်ႁၢင်ႈတင်ႈဝႆႉၶႃႈလႃႈၼႃႇ မၼ်းတေမီးဢထိပ်ႉပႄႇၼႃႇ။ ပေႃးဝူင်းၵူမ် ပဵၼ်ထၢတ်ႈၶမ်း၊ ပေႃးလႅမ်လႅမ် ပဵၼ်ထၢတ်ႈၾႆးၼႃႇ၊ ပေႃးလႅမ် ပဵၼ်ထၢတ်ႈၾႆး၊ ပေႃးဝူင်းၵူမ်ၵူမ်ၼႆႉ ပဵၼ်ထၢတ်ႈၶမ်း။ ဢီႈသင်ၵေႃႈယဝ်ႉ တင်ႈၶိုၼ်ႈမႃးတီႈၾဵတ်ႉပုၵ်ႉၶဝ်ၼႆႉ လူဝ်ႇပဵၼ်ဢၼ်တူၺ်းယဝ်ႉၵေႃႈ သပၢႆးၸႂ် သပၢႆးတူဝ်၊ တူၺ်းယဝ်ႉၵေႃႈ သႃႇၸႂ် သႃႇတူဝ် သႃႇၸႂ်၊ တူၺ်းယဝ်ႉၵေႃႈ ဢမ်ႇပၼ်တုၵ်ႉၶၸႂ် ဢမ်ႇပၼ်တုၵ်ႉၶတူဝ်ၶႃႈၼေႃႈ။ ႁၢင်ႈဢၼ်ပဵၼ်ၶိုၼ်ႈမႃးတီႈၾဵတ်ႉပုၵ်ႉ။ ၵမ်းၼႆႉတီႈလၢႆးၼႃႇ လၢႆးဢၼ်တီႈႁဝ်းၸႂ်ႉပဵၼ်လူဝ်ႇၵူဝ်ႇလၢႆးႁဝ်းၼႆႉ ဢၼ်ၼၼ်ႉၵေႃႈ မီးဢထိပ်ႉပႄႇၶႃႈၼႃႇ။ လၢႆးၼႆႉ မီးဢထိပ်ႉပႄႇၼႃႇ။ ဢၼ်ပဵၼ်လၢႆးလုင်းသြႃႇၼႆႉ ၸိူဝ်းဢၼ်ပဵၼ်တႆးၵေႃႉၶႃႈ ၼႂ်းၵူၼ်းမိူဝ်ႈလဵဝ်ၼႆႉ မီးသႅၼ်သႅၼ်ပၢႆၼႃႇ၊ တီႈဢၼ်တိတ်းတၢမ်းၶႃႈၼႆႉ မီးသႅၼ်ပၢႆၼႆၵေႃႈ သူၸဝ်ႈႁၼ်ဢဝ်ၶႃႈၼႃႇ။ လၢႆးၶႃႈၼႆႉ ၶႃႈဢဝ်မႃႉသႂ်ႇဝႆႉၶႃႈ။ မႃႉၼႆႉ ပွင်ႇဝႃႈ ၼႃႈၵၢၼ်လီၼႆၶႃႈၼေႃႈ။ ၼႆၵေႃႈ ဢဝ်မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ပဵၼ်လွင်ႈဢၼ် ၵူၼ်းတီႈၵၢပ်ႈပၢၼ်မိူဝ်ႈလဵဝ် ၶဝ်ၸႂ်ႉတိုဝ်းၵၼ်လႄႈ ႁဵတ်းႁႂ်ႈ လွၵ်းလၢႆးႁဝ်းၶႃႈ တႃႇတေၶိုၼ်ႈယႂ်ႇမႂ်ႇသုင် တႃႇတေမၢၵ်ႈမီးတူဝ်တွၼ်း ႁင်းၽႂ်ႁင်းမၼ်း တူဝ်ၽႂ်ႁဵတ်း ၵွင်ႈလႆႈၵူၺ်းၶႃႈၼႃႇ။ ဢမ်ႇလႆႈၸႂ်ႉၽႂ်သေၵေႃႉ။ ၽႂ်လႂ်ႁဵတ်းၵေႃႈ ၵေႃႉၼၼ်ႉတေလႆႈလႅၵ်ႈလၢႆႈၸွမ်း၊ ၵေႃႉလႂ်ဢမ်ႇႁဵတ်းၵေႃႈ ဢမ်ႇဝႃႈၵၼ်ၶႃႈ။ ၵူၺ်းၵႃႈ ပေႃးၵေႃႉလႂ်ႁဵတ်းၸွမ်းၵေႃႈ ၵေႃႉၼၼ်ႉလႆႈတွင်း လႆႈလွင်ႈလႅၵ်ႈလၢႆႈ လႄႈ လွင်ႈၶိုၼ်ႈယႂ်ႇမႂ်ႇသုင် ၼႂ်းၵၢပ်ႈပၢၼ်ၼႆႉၵႂႃႇၼႃႈၵူၺ်း။ ၵေႃႈဝႃႈ ၵူၼ်းၼႂ်းၵမ်ႇၽႃႇၼႆႉ မၼ်းပဵၼ်ထၢတ်ႈၶႃႈၼႆႉ မၼ်းပဵၼ်ထၢတ်ႈ။ ထၢတ်ႈၼႆႉ မိူၼ်ၸိူင်ႉႁိုဝ်ၼႆ ထၢတ်ႈၼႆႉ ပေႃႈမႄႈပီႈၼွင်ႉၶဝ် ၸဵၼ်းၸႃးတူၺ်း သၼ်ႇလႅၵ်ႈၼၼ်ႉၶႃႈလႄႈ။ သၼ်ႇလႅၵ်ႈၼႆႉ ၵႂၢမ်းထႆးၶဝ်ႁွင်ႉ မႄႈလဵၵ်းၼႆႉ မၼ်းလုတ်ႇ လုတ်ႇ။ ပေႃးႁဝ်းၶႃႈႁဵတ်းႁိုဝ် ႁဝ်းၶႃႈတေလႆႈၸိူင်ႉၼၼ်၊ ႁဝ်းၶႃႈဝူၼ်ႉၸိူင်ႉႁိုဝ် တေႁူပ်ႉၸိူင်ႉၼၼ်၊ ႁဝ်းၶႃႈလၢတ်ႈၸိူင်ႉႁိုဝ် တေပဵၼ်ၸိူင်ႉၼၼ်၊ ႁဝ်းၶႃႈၵျၢမ်ႇၸိူင်ႉႁိုဝ် မဵဝ်းၼၼ်ႉတေမႃးႁႃႁဝ်း။ ထၢတ်ႈၼႆႉ မၼ်းယူႇတီႈၼႂ်းတူဝ်ႁဝ်း ယူႇတီႈၼႂ်းဢွၵ်းဢေႃႁဝ်း။ ပေႃးႁဝ်းၶႃႈ လၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉၼႆ မဵဝ်းၼၼ်ႉတေပဵၼ်မႃးၶႃႈ။ ပေႃးႁဝ်းၶႃႈဝူၼ်ႉသမ်ႉသမ်ႉ ဝူၼ်ႉသမ်ႉသမ်ႉၼႆ မိူၼ်ႁဝ်းၸႂ်ထိုင်ၵေႃႉလႂ်ၼႆ ဢၼ်ႁဝ်း ပိူၼ်ႈႁွင်ႉဝႃႈ ႁႅင်းၸႂ်ႁဝ်းဝူၼ်ႉၼၼ်ႉၼႃႇ ထၢတ်ႈၸႂ်ဢၼ်ႁဝ်းဝူၼ်ႉၼၼ်ႉ မၼ်းၵေႃႈတိူဝ်ႉထိုင်ၵေႃႉၼၼ်ႉၶႃႈၼႃႇ။ ပေႃးဝႃႈ ႁဝ်းလၢတ်ႈထိုင်ၸိုဝ်ႈၽႂ်ၼႆၼႃႇ ႁဝ်းလၢတ်ႈၵၼ်ၼႆၵူၺ်း တႄႉၵေႃႉၼၼ်ႉၼႆႉ လႆႈၶၢမ်ႇ ဢၼ်ၶေႃႈၵႂၢမ်းဢၼ်ႁဝ်းၶႃႈလၢတ်ႈၼၼ်ႉၶႃႈ။ သူပ်းၵိၼ်ၽိတ်ႉၵိၼ်ၵိူဝ်ၼႃႇ ပိူၼ်ႈႁွင်ႉ သူပ်းၵိၼ်ၽိတ်ႉၵိၼ်ၵိူဝ်။ မၼ်းမီးထၢတ်ႈၶႃႈ ၼႂ်းတူဝ်ၵူၼ်းႁဝ်းၼႆႉ မၼ်းပဵၼ်ထၢတ်ႈ မိူၼ်ၸိူင်ႉသၼ်ႇလႅၵ်ႈၶႃႈ။ ပေႃးႁဝ်းၶႃႈလၢတ်ႈလီ ႁဝ်းၵေႃႈတေႁူပ်ႉလွင်ႈလီ၊ ပေႃးႁဝ်းၶႃႈဝူၼ်ႉလီ ႁဝ်းၵေႃႈတေၺႃးလွင်ႈလီ၊ ပေႃးႁဝ်းၶႃႈႁဵတ်းလီ မၼ်းၵေႃႈ မဵဝ်းလီၵေႃႈတေမႃးၸူးႁဝ်း ၸိူင်ႉၼႆၶႃႈၼေႃႈ။ မၼ်းပဵၼ်ဢၼ်ၸၼ်ဢဝ် သူၸဝ်ႈ ပေႃႈမႄႈပီႈၼွင်ႉၵေႃႈ တူၺ်းတီႈၼင်ႈလုင်းသြႃႇၼႆႉ မိူဝ်ႈၵူႈပွၵ်ႈၼႆႉ ၽြႃးလုင်းသြႃႇၼႆႉ မီးသူႇလဵဝ်ၵူၺ်းၶႃႈ။ မိူဝ်ႈၵူႈပွၵ်ႈၼႆႉ ၽြႃးမီးသူႇလဵဝ်ၵူၺ်း။ မိူဝ်ႈလဵဝ်တႄႉ မီးပဵၼ်ပၢၵ်ႇၶႃႈယဝ်ႉၼႆႉ မၼ်းမႃးတိၵ်းတိၵ်းၶႃႈဢေႃႈ ၽြႃးၼႆႉ။ ပေႃးဝႃႈႁႅင်းလႄႈ ၽြႃးမႃးတိၵ်းၼႆႉ လုင်းသြႃႇၼႆႉ ဝႆႈၽြႃးၵူႈၶမ်ႈၵူႈၼႂ် ဝႆႈၽြႃးၵူႈၶမ်ႈၵူႈၼႂ်။ ပေႃးႁဝ်းဝႆႈၽြႃးၵူႈၶမ်ႈၵူႈၼႂ်ၼႆႉ ပိူၼ်ႈႁွင်ႉဝႃႈ ဢၼ်လီဢၼ်မျၢတ်ႈၼႆႉ မၼ်းမႃးတိၵ်းၶႃႈဢေႃႈ။ မၼ်းမႃးၸိူင်ႉၼႆၶႃႈ မႃးႁင်းၵူၺ်းၶႃႈၼေႃႈ။ ပိူၼ်ႈဝႃႈ ပေႃးၽြႃးမႃးႁႃႁဝ်းၼႆႉ ဢဝ်ၵမ်းလဵဝ်ၼၼ်ႉၼႃႇ ပိူၼ်ႈႁွင်ႉ ပိူၼ်ႈဝႃႈ လွင်ႈလီလွင်ႈမျၢတ်ႈၼၼ်ႉၼေႃႈ ၽြႃးလီ။ ၵူၼ်းၵူႈၵေႃႉ ပေႃးႁတ်းလႅၵ်ႈလၢႆႈ ပၢႆးဝူၼ်ႉၸဝ်ႈၵဝ်ႇ ပေႃးၼႆၸိုင် တေလႆႈႁပ်ႉတၢင်းၶိုၼ်ႈယႂ်ႇမႂ်ႇသုင် ဢမ်ႇႁၢင်ႉ။ ၶေႃႈၵႂၢမ်းၶေႃႈၼႆႉ ႁႂ်ႈႁတ်းလႅၵ်ႈလၢႆႈၼႃႇ၊ ဢမ်ႇဝႃႈလွင်ႈသင် ဢမ်ႇဝႃႈတၢင်းယၢမ်ႈ ဢမ်ႇဝႃႈလွင်ႈလႂ်ၵေႃႈယဝ်ႉ ပေႃးႁတ်းလႅၵ်ႈလၢႆႈၸိူင်ႉၼႆၸိုင် ၵူၼ်းၵေႃႉဢၼ်ႁတ်းလႅၵ်ႈလၢႆႈၼၼ်ႉၼႃႇ ၵူၼ်းၵေႃႉဢၼ်ႁဵတ်းၸွမ်း ၵၢပ်ႈပၢၼ်မႂ်ႇလႆႈၼၼ်ႉၼႃႇ ၵူၼ်းၵေႃႉဢၼ်ၶိုၼ်ႈမႃးၶိုတ်းလႆႈၵၢပ်ႈပၢၼ်မႂ်ႇ ႁဵတ်းၸွမ်းၵၢပ်ႈပၢၼ်မႂ်ႇလႆႈ ၵူၼ်းၵေႃႉဢၼ်မီးတၢင်းၼမ်ႉၸႂ် ႁတ်းႁၢၼ်လႅၵ်ႈလၢႆႈ ၸွမ်းလႆႈၵၢပ်ႈပၢၼ်မႂ်ႇ ၵေႃႉၼၼ်ႉတေၶိုၼ်ႈယႂ်ႇလိူဝ်ပိူၼ်ႈ လႄႈ ဢွၼ်ပိူၼ်ႈၶိုၼ်ႈယႂ်ႇ လႄႈၵေႃႈၶိုၼ်ႈယႂ်ႇဢွၼ်တၢင်းပိူၼ်ႈ လႄႈၵေႃႈမၢၵ်ႈမီးဢွၼ်တၢင်းပိူၼ်ႈၶႃႈ ပဵၼ်သထေးဢွၼ်တၢင်းပိူၼ်ႈၶႃႈၼေႃႈ။ ဢေႃႈ တူဝ်ၼပ်ႉ မိူဝ်ႈၼႆႉၵေႃႈ သိုပ်ႇပဵၼ်တူဝ်ၼိုင်ႈဢေႃႈၶႃႈၼေႃႈ။ တၢင်ႇဝၼ်းၵေႃႈ သိုပ်ႇပဵၼ်တူဝ်သွင်ၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်တူဝ်ၼိုင်ႈ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈ ဢဝ်တူဝ်ၼိုင်ႈမႃးလၢတ်ႈသွင်ဝၼ်းၼႆၼႃႇ။ တူဝ်ၼိုင်ႈၼႆႉ ၶႃႈႁႂ်ႈ ပေႃႈမႄႈပီႈၼွင်ႉၶဝ်ၸႂ်ႉ မၼ်းပၼ်ၽွၼ်းလီ မိူၼ်တႃဝၼ်းၶႃႈ။ တူဝ်ၼိုင်ႈၼႆႉ ပဵၼ်ထၢတ်ႈၾႆး။ ၵူၼ်းၼႆႉ ပေႃးဢမ်ႇမီးတူဝ်ၼိုင်ႈၼႆႉ သႅင်သဝၢင်ႇ သၢႆလႅင်းၼႆႉ မၼ်းတေႁိူဝ်ႈထိူင်းဝႆႉၶႃႈ။ ပေႃးဝႃႈမီးသၢႆလႅင်းထွင်ႇ ပေႃးၼႆၸိုင် မိူၼ်ႁဝ်းၵႂႃႇၵၢင်ၶိုၼ်းၵေႃႈ မီးၾႆးထၢတ်ႈလူင်ထွင်ႇပၼ်တၢင်းႁဝ်းၸိူင်ႉၼႆ၊ ပေႃးပဵၼ်ၵၢင်ဝၼ်းၵေႃႈ တႃဝၼ်းဢၼ်ထွင်ႇပၼ်တၢင်းလုမ်ႈၾႃႉၸိူင်ႉၼႆ။ မၼ်းထွင်ႇမူတ်းဢႃႉ တႃဝၼ်းဢၼ်ဝႃႈၼၼ်ႉ မၼ်းထွင်ႇ မၼ်းလိူၵ်ႈၼႃႈလဵၵ်ႉၼႃႈယႂ်ႇ မၼ်းလိူၵ်ႈၵူၼ်းယိင်းၵူၼ်းၸၢႆး မၼ်းလိူၵ်ႈႁၢင်ႈလီႁၢင်ႈၸႃႉ မၼ်းလိူၵ်ႈၵူၼ်းၽၢၼ်ၵူၼ်းမီး မၼ်းတြႃးၽဵင်ႇပဵင်းႁႂ်ႈလႆႈထွင်ႇပၼ်ၸိူင်ႉၼႆၶႃႈ တႃဝၼ်းၼႃႇ။ ပေႃးၽႂ်ၸႂ်ႉတူဝ်ၼိုင်ႈၼႃႇ ပေႃးပဵၼ် 14 လီထူၼ်ႈ ပေႃးဝႃႈပဵၼ် ၼိုင်ႈ ပဵၼ်ထၢတ်ႈ ၵၼ်တေႃႇၶႃႈ ၵိၼ်ၼမ်ႉၵၼ်။ ၵၼ်တေႃႇၶႃႈ ၵၼ်တေႃႇၶႃႈ။ ၼိုင်ႈၼႆႉ ပဵၼ်ထၢတ်ႈၾႆးၶႃႈၼႃႇ၊ ၼိုင်ႈၼႆႉ ပဵၼ်ထၢတ်ႈၾႆး၊ သီႇၼႆႉသမ်ႉ ပဵၼ်ထၢတ်ႈမႆႉၶႃႈ။ တင်းမႆႉတင်းၾႆးၺႃးၵၼ် လီထူၼ်ႈၼေႃႈ။ 41 14 14 15 15 ၼႆႉသမ်ႉ ၼိုင်ႈပဵၼ်ထၢတ်ႈၾႆး ႁႃႈပဵၼ်ထၢတ်ႈလိၼ် ၾႆးတင်းလိၼ်မႃးၸူးၵၼ်ၼႆႉ။ ပေႃးၸိူင်ႉၼၼ် ပေႃးၽႂ်ၸႂ်ႉ 15 ၵေႃႈ ပေႃးၽႂ်ႁၼ်ၵေႃႈ ပိူၼ်ႈတေယုၵ်ႉမိုဝ်းဝႆႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼႃႇ။ ပေႃးပဵၼ် 15 ၼႆႉ ၵႂႃႇတၢင်းလႂ်ၵေႃႈ ပိူၼ်ႈယုၵ်ႉမိုဝ်းဝႆႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းဢၼ်မီးၸႂ်တြႃးၼႃႇ မီးထမ်းတြႃးၼႂ်းၸႂ် မီးၸႂ်တြႃးၽဵင်ႇပဵင်း။ ပေႃးၽႂ်ၸႂ်ႉ 16 သမ်ႉ 16 ၼႆႉ သဵၼ်ႈတၢင်းပၢၼ်ၵၢင် တီႇမူဝ်ႇၶရေႇၸီႇ ပိူၼ်ႈႁွင်ႉ ၵႂၢမ်းၼႂ်းလုမ်ႈၾႃႉၼႆႉ ပိူၼ်ႈႁွင်ႉဝႃႈ တီႇမူဝ်ႇၶရေႇၸီႇၼႃႇ။ ပေႃးဝႃႈ 16 ၼႆႉ ပေႃးပဵၼ်ပႃႇလိၼႆႉ ပိူၼ်ႈႁွင်ႉဝႃႈ မၸ်ႉၸျိမပတိပတႃႇ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင် ၶိုၼ်ႈၵေႃႈဢမ်ႇၶိုၼ်ႈ လူင်းၵေႃႈဢမ်ႇလူင်း။ မၼ်းပွင်ႇဝႃႈၸိူင်ႉႁိုဝ်ၼႆ ၼိုင်ႈၼႆႉပဵၼ်ထၢတ်ႈၾႆး ႁူၵ်းသမ်ႉပဵၼ်ၼမ်ႉ တင်းၼမ်ႉတင်းၾႆး။ ၵူၼ်းတႆးႁဝ်းသွၼ်ၵၼ်ဝႃႈ ပေႃးၶိူဝ်ၽူဝ်မေးယူႇၸွမ်းၵၼ် ၵေႃႉပဵၼ်ၼမ်ႉ ၵေႃႉပဵၼ်ၾႆးၼႃႇ ဝႃႈၼႆၼႃႇ။ ၵွပ်ႈပိူဝ်ႈဝႃႈ မၼ်းလူဝ်ႇ မိူဝ်ႈလႂ်ၵေႃႈယဝ်ႉ ႁႂ်ႈမေႃယူႇၸွမ်းၵၼ်လႆႈၼၼ်ႉၵႃႈၼႃႇ။ ပေႃးၾႆးမႃးႁႅင်းၵေႃႈ ၼမ်ႉသမ်ႉ ႁဵတ်းႁႂ်ႈယဵၼ်လူင်းဢိတ်း ႁဵတ်းၼႆ မၼ်းတေလႆႈၶႅမ်ႉတႄႉတႄႉၼႆၶႃႈ။ 16 ၵေႃႈၼႃႇ ပၵ်းပိူင်လီၼႆႉ ဢထိပ်ႉပႄႇတႄႉ ပၵ်းပိူင်လီ ၸီးၵၢၼ်းလီ။ ၵမ်းၼႆႉသမ်ႉ ဢၼ်ၶႅမ်ႉထႅင်ႈသမ်ႉ 19 ပႃးၼႆႉ ဝႃႈ 19 တႄႉ လုင်းသြႃႇဝႃႈ ၶႅမ်ႉတႄႉတႄႉ ယုၵ်ႉမိုဝ်းပၼ်သွင်ၼိဝ်ႉႁႂ်ႈၼႆလႄႈ 19 ၼႆႉၼႃႇ ႁႃသိုဝ်ႉႁႂ်ႈလႆႈ မိူဝ်ႈၽုၵ်ႈၼႆႉၵေႃႈသိုဝ်ႉ မီးၵႃႈလႂ်ၵေႃႈသိုဝ်ႉမႃးၸႂ်ႉၼႃႇ ပေႃးဝႃႈမၼ်းပဵၼ်ဢၼ်လီၼႃႇ။ မၢႆၽူင်းၵေႃႈလူဝ်ႇႁႂ်ႈလီ ၵူၼ်းၵေႃႈလူဝ်ႇႁႂ်ႈလီ ပိင်ႇၺႃႇၵေႃႈလူဝ်ႇၶတ်းၸႂ် ဢၵျၢင်ႉတၢင်းယၢမ်ႈၵေႃႈလူဝ်ႇမီး လီယဝ်ႉႁႂ်ႈလီထႅင်ႈ ၶႅမ်ႉႁႂ်ႈၶႅမ်ႉထႅင်ႈ ၸႃႉႁႂ်ႈၸႃႉထႅင်ႈၼႃႇ။ မိူၼ်ၼင်ႇလုင်းသြႃႇဝႃႈၼၼ်ႉၼႃႇ ၸႃႉယဝ်ႉႁႂ်ႈၸႃႉထႅင်ႈ လီယဝ်ႉႁႂ်ႈလီထႅင်ႈ မၢၵ်ႈမီးယဝ်ႉႁႂ်ႈမၢၵ်ႈမီးထႅင်ႈ လၵ်းလႅမ်ယဝ်ႉႁႂ်ႈလၵ်းလႅမ်ထႅင်ႈ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ ႁိူဝ်ႈႁိူင်းယဝ်ႉ ႁႂ်ႈႁိူဝ်ႈႁိူင်းထႅင်ႈ ၼႆၼႃႇၼေႃႈ။ ႁႃတၢင်းၶိုၼ်ႈယႂ်ႇမႃး တႃႇတေၶိုၼ်ႈယႂ်ႇၵႂႃႇတၢင်းၼႃႈ ႁိူဝ်ႈႁိူင်းပိူင်းသႂ်။ ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႃႇ ပိူၼ်ႈတေႁဵတ်းၵၢၼ်ၼမ် ႁဵတ်းၵၢၼ်ငၢႆႈငၢႆႈ လႆႈငိုၼ်းယႂ်ႇယႂ်ႇ လႆႈငိုၼ်းၼမ်ၼမ်ၼႃႇ။ ပေႃႈမႄႈပီႈၼွင်ႉၶဝ် မိုၼ်းႁူမိုၼ်းတႃၵႂၢင်ႈၵႂၢင်ႈၼႃႇ မိုၼ်းႁူမိုၼ်းတႃ မိုၼ်းႁူမိုၼ်းတႃၼႆႉ မိုၼ်းၵႂၢင်ႈၵႂၢင်ႈ တူၺ်းၵႆၵႆ တူၺ်းယၢဝ်းယၢဝ်းၼႃႇ တူၺ်းၼမ်ၼမ်ၼႃႇ။ ဝႆႉၸႂ် ထၢတ်ႈၸႂ် ႁႂ်ႈၵႅၼ်ႇၶႅင် ႁၵ်ႉတူဝ် ႁၵ်ႉၸႂ် ႁၵ်ႉပၢႆးယူႇလီၼႃႇ ႁၵ်ႉၽဝၼႃႇ လွင်ႈမေႃပူၵ်းပွင်တူဝ်ၵဝ်ႇ ႁႂ်ႈၶိုၼ်းမီးၸီးၵၢၼ်းတေႃႇတူဝ်ၸဝ်ႈၵဝ်ႇ။ ထီႉၼိုင်ႈၼႆႉ ၸီးၵၢၼ်းႁဝ်းၼႆႉ ၸီးၵၢၼ်းၼႆႉလူဝ်ႇ မႄးတီႈတူဝ်ႁဝ်း မႄးတီႈတူဝ်ႁဝ်းၼႆႉ ႁႂ်ႈတူဝ်ႁဝ်းၼႆႉ ၶႅမ်ႉယဝ်ႉၶႅမ်ႉထႅင်ႈ လီယဝ်ႉလီထႅင်ႈ ႁူႉယဝ်ႉႁူႉထႅင်ႈၼႃႇ ႁၼ်ယဝ်ႉႁႂ်ႈႁၼ်ထႅင်ႈၼႃႇ မႄးတီႈတူဝ်ႁဝ်းတင်း ပေႃးတီႈတူဝ်ႁဝ်းၼႆႉ မႄးၶႅမ်ႉမႃးၼႆ ၵူၼ်းတီႈၸမ်ႁဝ်းၼႆႉၵေႃႈ ၵွႆးၵွႆးၶႅမ်ႉၶိုၼ်ႈမႃးၸွမ်းႁဝ်း ႁဝ်းၵေႃႈပေႉတူဝ်ၼႆ ႁဝ်းၸင်ႇၵွႆႈဢဝ်ဢၼ်ၶႅမ်ႉၼႆႉ ပၼ်ၶဝ်ၵႂႃႇ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးၸိူင်ႉၼၼ်ၵေႃႈ တေမီးပီႈၼွင်ႉ ၵပ်းသိုပ်ႇမႃး ၵေႃႈ ၶႃႈ သြႃႇမိူင်းလီၶႃႈၼေႃႈ။ ၼႄႉၼမ်းတူဝ်ထႅင်ႈၵမ်းၶႃႈ။ မႂ်ႇသုင်ၶႃႈ ၶႃႈ သြႃႇမိူင်းလီ ၵဵင်းမႆႇ။ ၶႃႈတူၺ်း ပေႇတၢင်ႇၵလႃး တႆႈတဵၼ်းတႆႈဢၢင်း ယဝ်ႉၵေႃႈ ပေႃးၶႂ်ႈထၢမ်တူၺ်း လွင်ႈႁိူၼ်းယေး ၸွင်ႇတေလီ လွင်ႈႁဵတ်းႁိူၼ်း ႁဵတ်းယဝ်ႉ ၶႂ်ႈႁႂ်ႈလီပဵၼ်ၸိူင်ႉႁိုဝ် ၶႂ်ႈမႄးၸိူင်ႉႁိုဝ် ဢမ်ႇၼၼ် ပႆႇလႆႈႁဵတ်း ႁဵတ်းၸိူင်ႉႁိုဝ်ႁႂ်ႈမႅၼ်ႈ ၼႆၵေႃႈ ၵပ်းသိုပ်ႇမႃး။ ယဝ်ႉၵေႃႈ ၶႂ်ႈတႆႈတဵၼ်းၸူဝ်ႇတဵၼ်းလၢပ်ႈ တဵၼ်းငိုၼ်းတဵၼ်းၶမ်း ၼႆၵေႃႈ ၵပ်းသိုပ်ႇမႃး။ ၶႂ်ႈလႆႈ ပေႃးၽႂ်ၶႂ်ႈလႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း တႃႇၵူဝ်းၵႂၢႆႇ ၼႆၵေႃႈမီး။ ၶႃႈတေပၼ်ပႃးၵႂၢမ်းဝႆႈမၼ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢမ်ႇၼၼ်ၵေႃႈ ၸဝ်ႈၶုၼ်သၢင်ႁူဝ်ၸၢင်ႉ ၸဝ်ႈၵႃလူၼ်ႇ ၸိူဝ်းၼႆႉ ၶူဝ်းသွင်ႇလီလီ ႁႂ်ႈမီးဝႆႉ ၸိူဝ်းၼႆႉၶႃႈၼေႃႈ။ ၵေႃႈ ပေႃးမီးတၢင်းလူဝ်ႇၸိူင်ႉႁိုဝ်ၵေႃႈ ၵပ်းသိုပ်ႇမႃးတီႈမၢႆၽူင်းၶဝ် 088 789 6916 ၶႃႈဢေႃႈ။ 088 789 6916 ၶႃႈ။ 088 789 6916 ၶႃႈၼေႃႈ။ ပေႃးၶႂ်ႈလႆႈဢၼ်တီႈမိူင်းတႆးၼႆၵေႃႈ လုၵ်ႈၶႃႈမီးတီႈပၢင်လူင်ၶႃႈ၊ ၶႃႈၵေႃႈဝႆႉတီႈလုၵ်ႈၶႃႈ။ ပေႃးၸိူင်ႉၼၼ်ၵေႃႈ ၵပ်းသိုပ်ႇတီႈလုၵ်ႈၶႃႈၵေႃႈလႆႈၶႃႈၼႃႈ။ ၼႆၵေႃႈ ပေႃးတီႈမိူင်းထႆးၼႆ ၵပ်းသိုပ်ႇၶႃႈတီႈၵဵင်းမႆႇ၊ ပေႃးတီႈမိူင်းတႆးၵေႃႈ ၵပ်းသိုပ်ႇတီႈပၢင်လူင်ၶႃႈၼႃႈ။ ၶႃႈ ယိၼ်းလီယိၼ်းၸူမ်းၶႃႈ။ ၶႃႈ ယိၼ်းလီယိၼ်းၸူမ်းၶႃႈ၊ ၶွပ်ႈၸႂ်ၶႃႈ၊ ယိၼ်းၸူမ်းတႄႉတႄႉၶႃႈဢေႃႈ။ ၶႃႈ ယိၼ်းၸူမ်းၶႃႈ၊ မႂ်ႇသုင်ၶႃႈ တီႈပၼ်ၽွၼ်းမႃးၶႃႈၼေႃႈ။ ၸူမ်းၶႃႈ မႂ်ႇသုင်ၶႃႈ။ ၼၼ်ႉၵေႃႈ ၶႃႈယွၼ်းမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။